ၶႂ်ႈထၢမ်တူၺ်းတင်း ၼေႃႈ ပီႈၸၢႆးမူၼ်းၶဝ် မိူဝ်ႈဢွၼ်တၢင်းၼႆႉ မိူဝ်ႈယူႇဝႆႉတၢင်းမိူင်းတႆးႁဝ်းၼၼ်ႉၶႃႈၼႃႇ ယၢမ်ႈႁဵတ်းၼႃႈၵၢၼ်ပၢႆးမၢၵ်ႈမီးဢီႈသင်မႃးၽွင်ႈ တီႈပဵၼ် ၵွၼ်ႇတီႈပႆႇမႃးထူပ်းၼႃႈၵၢၼ်ဢၼ်ၼႆႉ ၸိူင်ႉၼႆၶႃႈ။ ယွၼ်ႉသင်လႃႇၼႆ မၢင်ၵေႃႉၼႆႉ ႁဝ်းတေၵႆႉထၢင်ႇပိူင်ဝႃႈ ပေႃးဝႃႈပဵၼ်ၵူၼ်းတီႈဢွင်ႇမၢၼ် ပေႃးပဵၼ်ၵူၼ်းတီႈမီးတူဝ်ထူပ်းၼႃႈၵၢၼ်ပၢႆးမၢၵ်ႈမီးၼႆႉ မၢင်ၵေႃႉၵေႃႈတေမႃးၸၢၵ်ႇတီႈၼႃႈႁိူၼ်းဢၼ်တဵမ်ထူၼ်ႈ မၢင်ၵေႃႉၵေႃႈလႆႈႁပ်ႉ ဢမူၺ်ႇ လိုဝ်လႆႈႁပ်ႉၼႃႈၵၢၼ်တၢင်းငၢၼ်းလီလီ မႃးၸၢၵ်ႇတီႈၵူၼ်းၼႂ်းၼႃႈႁိူၼ်းတူဝ်ၸဝ်ႈၵဝ်ႇ ယဝ်ႉၵေႃႈတူဝ်ႁဝ်းၵေႃႈၶိုၼ်းသိုပ်ႇႁဵတ်းတေႃႇ လႄႈတူဝ်ၸဝ်ႈၵဝ်ႇၵေႃႈၶိုၼ်းမၢၵ်ႈမီးလီပဵၼ်ၼႆဝႃႈ ၸိူင်ႉၼႆ ႁဝ်းၶႃႈတေႁၼ်ပဵၼ်သုၼ်ႇၼမ်ၶႃႈ ၵေႃႈမီး တေမီးမိူၼ်ၵၼ်ၼၼ်ႉၶႃႈၼႃႇ။ ယဝ်ႉတင်းပီႈၸၢႆးမူၼ်းၶဝ်ႁႃႈလူး ၼေႃႈ ၼႂ်းၼႃႈႁေႃတေႃႇႁိူၼ်း ၸိူင်ႉၼႆ ပဵၼ်ၸိူင်ႉၼႆၽွင်ႈ ၼႃႈၵၢၼ်တၢင်းငၢၼ်း တီႈႁဵတ်းမႃးမိူဝ်ႈဢွၼ်တၢင်း ၵွၼ်ႇပႆႇမႃးထူပ်းၼႃႈၵၢၼ်သၵ်ႉသႅတ်ႉမေႃးၼႆႉလူး ၼႃႈၵၢၼ်လီယူႇယဝ်ႉႁႃႉ လိုဝ်မၼ်းၵေႃႈမီးတူဝ်ထူပ်းၸိူင်ႉၼႆၽွင်ႈၶႃႈ သျႄးပၼ်ပီႈၼွင်ႉ တီႈၼႂ်းလၢႆႉသူတ်းၽွင်ႈၶႃႈ။ ဢေႃႈၶႃႈ ၵေႃႈလႆႈဝႃႈ ပဵၼ်ၶေႃႈထၢမ်တီႈဢၼ်လီသူၼ်ၸႂ်ၶႃႈၼေႃႈ။ ယွၼ်ႉသင်လႃႇၼႆ တေလႆႈဝႃႈပဵၼ်သၽႃႇဝ ပေႃးဝႃႈႁဝ်းၶႃႈႁၼ်ပိူၼ်ႈ တီႈဢၼ်မီးလၢႆးလႆႈတီႈလီ လိုဝ်ဝႃႈၸႃႉပၢၼ်တီႈလီလိူဝ်သေၸဝ်ႈၵဝ်ႇၼႆ ၵမ်ႈၼမ်ၼႆႉ ပႃးၸဵမ်ဢဝ်သုၼ်ႇတူဝ်ၶႃႈ မိူဝ်ႈဢွၼ်တၢင်းၵေႃႈ တေၵႆႉလႄႇဝူၼ်ႉဝႃႈ ယွၼ်ႉဝႃႈၶဝ်ၶႅၼ်ႇ လိုဝ်ဝႃႈ ၵိူတ်ႇမႃးၵေႃႈ တေလႆႈဝႃႈလႃႇ ယူႇမႃးၼႂ်းၼႃႈႁိူၼ်းတီႈဢၼ်တဵမ်ထူၼ်ႈ လိုဝ်ၼၼ်ႉၵေႃႈ ၶဝ်ယူႇၺႃးဢွင်ႈတီႈဢၼ်တဵမ်ထူၼ်ႈၼႆၵေႃႈ မီးၸႃႉပၢၼ်တီႈလီၵႂႃႇ ၸိူင်ႉၼႆၵေႃႈ ၵႆႉၵႆႉမေႃဝူၼ်ႉၶႃႈၼႃႇ။ ၵွပ်ႈၼႆ ပေႃးပဵၼ်သုၼ်ႇတူဝ်ၶႃႈၼႆၼႆ မိူဝ်ႈဢွၼ်တၢင်းၶႃႈ မိူဝ်ႈပႆႇႁဵတ်းသၢင်ႈၼႃႈၵၢၼ်သၵ်ႉသႅတ်ႉမေႃး မိူဝ်ႈပႆႇထူပ်းၵၢၼ်သၵ်ႉသႅတ်ႉမေႃးၵေႃႈၼႆ ယၢမ်ႈႁဵတ်းၵၢၼ်သူၼ်ႁႆႈၼႃးမဵဝ်းလဵဝ်ၶႃႈ။ ၵေႃႈယူႇတၢင်းမိူင်းႁဝ်းၵေႃႈ ၵိူတ်ႇမႃးၼႂ်းၼႃႈႁိူၼ်း ပေႃႈၸဝ်ႈႁႆႈမႄႈၸဝ်ႈၼႃးၶႃႈၼေႃႈ ၵေႃႈႁဵတ်းၵၢၼ်သူၼ်ႁႆႈၼႃး ႁဵတ်းၸွမ်းၵူၼ်းတီႈႁိူၼ်း ၵေႃႈၶတ်းၸႂ်ႁဵတ်းယူႇၶၢဝ်းတၢင်း 1 ပီ 1 ပီပၢႆဢိတ်းဢိတ်းၶႃႈ။ ၵေႃႈႁဵတ်းၵၢၼ်သူၼ်ႁႆႈၼႃးၼႆႉ ပေႃးထၢမ်သိုဝ်ႈသိုဝ်ႈလႄႈ ၸွမ်းၼင်ႇတီႈ ၵၢင်ၸႂ်ၶႃႈၶႃႈၼေႃႈ ၸွမ်းၼင်ႇတီႈၶႃႈလႆႈႁဵတ်းသၢင်ႈၶၢဝ်းတၢင်း 1 ပီပၢႆၼႆႉၼႆ ၶႃႈၵေႃႈဝူၼ်ႉဝႃႈ မၼ်းၵေႃႈလီလႄႈၶႅမ်ႉ ဢမ်ႇလႆႈတိူဝ်ႉၶိူၵ်ႈပိူၼ်ႈ ယဝ်ႉၵေႃႈမၼ်းၵေႃႈဢမ်ႇလႆႈၽိတ်းပၵ်းပိူင် ပေႃးဝႃႈၶႂ်ႈမီးလၢႆးလႆႈၼမ်ၼမ် ၵေႃႈပေႃးဝႃႈႁဝ်းၶႃႈမီးငိုၼ်းထုၼ်း လိုဝ်ဝႃႈငိုၼ်းတိုၼ်းလၢင်းၼမ်ၼမ် ၵေႃႈႁဝ်းၵေႃႈႁဵတ်းသၢင်ႈလႆႈၼမ်ၼမ်ၶႃႈ။ ႁဵတ်းၵၢၼ်သူၼ်ႁႆႈၼႃးၼႆႉၼႆ ဢိင်ၼိူဝ်ဝႃႈ ၶႃႈၶဝ်ၼႆႉသမ်ႉဢမ်ႇမီးငိုၼ်းတိုၼ်းလၢင်းၼမ်ႁႅင်း မီးငိုၼ်းတိုၼ်းလၢင်းၼမ်ႁႅင်းလႄႈ တွၼ်ႈတႃႇတေသၢင်ႈၼမ်ႉမျၢတ်ႈၼမ်ႉတွၼ်းႁႂ်ႈလႆႈၼမ်ၼမ်ၵေႃႈ မၼ်းတေပဵၼ်လွင်ႈယၢပ်ႇတွၼ်ႈတႃႇၶႃႈၶဝ်ဢိတ်းဢိတ်း ၸိူင်ႉၼႆ။ ၵွပ်ႈၼႆ တေလႆႈဝႃႈလၢႆးလႆႈ လိုဝ်ဝႃႈၼမ်ႉမျၢတ်ႈၼမ်ႉတွၼ်း ဢၼ်လႆႈမႃးၸၢၵ်ႇတီႈႁဵတ်းၵၢၼ်သူၼ်ႁႆႈၼႃးၼႆႉ ဢမ်ႇပေႃးမိူၼ်ၼင်ႇၵၢင်ၸႂ် 100% ၶႃႈၼေႃႈ။ တီႈဢၼ်ႁဝ်းၶႃႈၶႂ်ႈလႆႈ သမ်ႉပဵၼ်မဵဝ်း ၵူၺ်းၵေႃႈ တီႈဢၼ်လႆႈမႃးသမ်ႉပဵၼ်မဵဝ်း။ ယွၼ်ႉသင်လႃႇၼႆ ၶႃႈၶဝ်ၵေႃႈ ႁဝ်းပဵၼ်ၵူၼ်းၼုမ်ႇၼႆႉၼႆ ယုမ်ႇဝႃႈ ပီႈၼွင်ႉၶဝ် တီႈဢၼ်တူၺ်းတီႈၼႂ်းလၢႆႉသူတ်းၼႆႉ ပေႃးပဵၼ်ၵူၼ်းၼုမ်ႇ လိုဝ်ဝႃႈ ဢႃႇယုၵႃႈၵေႃႈယဝ်ႉ တိုၼ်းတေ ၽႂ်ၽႂ်ၵေႃႈမီး လွင်ႈၶႂ်ႈလႆႈၶႂ်ႈပဵၼ် မီးပဝ်ႉမၢႆ မီးလွင်ႈၼွၼ်းၾၼ် တီႈဢၼ်ၸဝ်ႈၵဝ်ႇၶႂ်ႈႁဵတ်းၶႂ်ႈသၢင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ႁၼ်ႁိူၼ်းပိူၼ်ႈ ႁိူၼ်းပိူၼ်ႈၶႅမ်ႉ ႁဝ်းၵေႃႈၶႂ်ႈမီးႁိူၼ်းၶႅမ်ႉ။ မႅၼ်ႈယဝ်ႉၶႃႈ။ ယဝ်ႉၵေႃႈ ႁၼ်ပိူၼ်ႈမီးၵႃးသုၼ်ႇတူဝ် ႁဝ်းၵေႃႈၶႂ်ႈမီးၵႃးသုၼ်ႇတူဝ်။ ႁၼ်ပိူၼ်ႈမီးသိူဝ်ႈၶူဝ်းမႂ်ႇမႂ်ႇ မီးၸၢတ်ႈပၢၼ်တီႈလီ ယူႇလႆႈသပၢႆး ႁဝ်းၵေႃႈၶႂ်ႈယူႇၸိူင်ႉၼင်ႇၼၼ်မိူၼ်ၵၼ်ၼႃႇ။ ၸႂ်ႈၶႃႈ။ ၵူၺ်းၵေႃႈ ႁဵတ်းၵၢၼ်သူၼ်ႁႆႈၼႃးၼႆႉသမ်ႉၼႆ တွၼ်ႈတႃႇတေလႆႈၸိူင်ႉၼၼ်ၼႆႉ မၼ်းငၢႆႈငၢႆႈ။ မႅၼ်ႈယဝ်ႉၶႃႈ။ ယွၼ်ႉသင်လႃႇၼႆ ပေႃးပဵၼ်တၢင်းသုၼ်ႇတူဝ်ၶႃႈၶဝ်ၼႆႉ ပီတေႃႇပီၶႃႈၼႃႇ ႁဝ်းၶတ်းၸႂ်ႁဵတ်းၵၢၼ်တင်းပီ ပေႃးမႃးၼပ်ႉမႃးသွၼ်ႇ တီႈပဵၼ်လၢႆးလႆႈ ဢၼ်လႆႈမႃးၸၢၵ်ႇတီႈသူၼ်ႁႆႈၼႃး မိူၼ်ၸိူင်ႉၼင်ႇဝႃႈ ၶဝ်ႈၵၢပ်ႇ ၵမ်ႈၼမ်ၼႆႉ တၢင်းႁဝ်းၶႃႈ ပိူၼ်ႈၼႆႉ ၽုၵ်ႇၶဝ်ႈၵၢပ်ႇၼမ် လိုဝ်ဝႃႈ တၢင်းပီႈၼွင်ႉၶဝ် ႁွင်ႉၸိူင်ႉႁိုဝ်ၽွင်ႈ ၶဝ်ႈၶႄႇၵၼ်ၼႃႇ။ ပေႃးပဵၼ်ၶဝ်ႈၵၢပ်ႇၼႆႉၼႆ မိူဝ်ႈႁဝ်းၶႃႈၵႂႃႇသိုဝ်ႉၸိူဝ်ႉ လိုဝ်သိုဝ်ႉႁႅင်းမၼ်းတီႈပိူၼ်ႈၼႆႉ ၵႃႈၶၼ်မၼ်းတေၵႃႈ ၸႂ်ႈ ပေႃးပိူၼ်ႈမႃးၶၢႆတေႃႇႁဝ်းၼႆႉ ပိူၼ်ႈၵေႃႈလၢတ်ႈဝႃႈ ၵႃႈမၼ်းၶိုၼ်ႈ ပီၼႆႉမၼ်းပဵၼ်ၸိူင်ႉၼၼ်ၸိူင်ႉၼႆၼႆၵေႃႈ ပိူၼ်ႈၵေႃႈမႃးၶၢႆပၼ်ႁဝ်းလူၺ်ႈၵႃႈၶၼ်သုင်သုင်။ ၵူၺ်းၵႃႈ ပေႃးထိုင်ၵမ်းၶူဝ်းသူၼ်ၶူဝ်းၼႃး ႁဝ်းၶႃႈၶိုၼ်းၵႂႃႇၶၢႆပၼ်ပိူၼ်ႈသမ်ႉၼႆ ႁဝ်းဢမ်ႇၸၢင်ႈလၢတ်ႈလႆႈဝႃႈ ဢူဝ်ႈ ပီၼႆႉႁဝ်းလႆႈလူင်းတိုၼ်းၼမ် ႁဝ်းလႆႈလတ်းၶၢမ်ႈပူၼ်ႉပၼ်ႁႃလၢႆလွင်ႈလၢႆမဵဝ်း ၾူၼ်တူၵ်းလူမ်းထွင်ႇ ၸႃႉၵႂႃႇ လႆႈၶၢမ်ႈပူၼ်ႉၸိူင်ႉၼႆၵေႃႈ တွၼ်ႈတႃႇၶဝ်ႈၵၢပ်ႇ ပေႃးလႆႈပဵၼ်သၢၼ်ၼႆ ဢဝ်ၵႂႃႇၶၢႆၼႆ ဢမ်ႇၸႂ်ႈလွင်ႈငၢႆႈၼႃႇ။ ႁဝ်း မႅၼ်ႈယဝ်ႉၶႃႈ ဢမ်ႇၸၢင်ႈၵႂႃႇၶၢင်းၼႆၵေႃႈ ယွၼ်းၵၢင်ၽိူမ်ႉၼႆ ဢမ်ႇၸၢင်ႈလၢတ်ႈၶႃႈ။ ပိူၼ်ႈဝႃႈၵႃႈႁိုဝ်ၵေႃႈ ႁဝ်းၵေႃႈတွင်ႈၶၢႆၵႃႈၼၼ်ႉၼႆလႄႈ ၸႂ်ႈၶႃႈ။ မၢင်ပီမၢင်ပီၼႆႉၼႆ ပေႃးၼပ်ႉသွၼ်ႇတူၺ်းၼႆႉၼႆ တွၼ်ႈတႃႇႁဝ်း ၽတ်းၽဵင်ႇ လိူၼ်တေႃႇလိူၼ်ၼႆႉ ယင်းဢမ်ႇၶႂ်ႈတူၵ်း 1 လိူၼ်ၼႆႉ 30,000 ငိုၼ်းမၢၼ်ႈၶႃႈၼႃႇ။ ဢေႃႈ 30,000 ၵျၢပ်ႈငိုၼ်းမၢၼ်ႈၼႆႉ ယင်းဢမ်ႇၶႂ်ႈတူၵ်းဢႃႈ တေႃႇၵေႃႉ။ ၵွပ်ႈၼႆ မၼ်းမိူၼ်ဝႃႈ ဢူဝ်ႈ တၢင်းဢၼ်ႁဝ်းၶႂ်ႈလႆႈ တၢင်းဢၼ်ပဵၼ်ၼႆႉ မၼ်းမိူၼ်မၼ်းၵႂႃႇသဵၼ်ႈတၢင်းလဵဝ်ၵၼ်ၼႆၵေႃႈ ဢမ်ႇပေႃးႁၢၼ်ႉၸႂ်ၵႃႈႁိုဝ်။ ၵူၺ်းၵေႃႈ ဢမ်ႇႁၢၼ်ႉၸႂ်ၵေႃႈ မိူဝ်ႈၽွင်းၼၼ်ႉတႄႉၵေႃႈ ယွၼ်ႉဝႃႈ ဢမ်ႇမီးသဵၼ်ႈတၢင်းလိူၵ်ႈလႄႈၵေႃႈ ႁဵတ်းၵၢၼ်သူၼ်ႁႆႈၼႃး ၶၢဝ်းတၢင်း 1 ပီပၢႆၶႃႈ။ မိူၼ်တင်းပီႈၼွင်ႉၶဝ် တီႈဢၼ်တူၺ်းတီႈၼႂ်းလၢႆႉသူတ်းၼႆႉ တီႈဢၼ်ဝႃႈယၢမ်ႈႁဵတ်းၵၢၼ်သူၼ်ႁႆႈၼႃးၼႆၵေႃႈ ၸၢမ်းတႅမ်ႈမႃးတၢင်းတႂ်ႈၼႆႉၵေႃႈလႆႈ ဝႃႈတူဝ်ထူပ်းႁဝ်းၶႃႈ ၸွင်ႇတေမိူၼ်ၵၼ်ၽွင်ႈ ၸွမ်းၼင်ႇတီႈဢၼ်လႆႈၶႃႈ ၶွမ်ႇမႅၼ်ႉၼႆႉၵေႃႈလႆႈၶႃႈ။ မႅၼ်ႈယဝ်ႉၶႃႈၼေႃႈ။ မီးၽႂ်မီးတူဝ်ထူပ်း တီႈမိူၼ်တင်းပီႈၸၢႆးမူၼ်း ယၢမ်ႈႁဵတ်းၵၢၼ်ႁႆႈၵၢၼ်ၼႃးမႃး မိူဝ်ႈဢွၼ်တၢင်းၼႆႉ တေႁူႉလီတီႈသုတ်းၼၼ်ႉၶႃႈၼႃႇ။ ၵၢၼ်တီႈႁဝ်းၶႃႈႁဵတ်းၵၢၼ်တၢင်းမိူင်းႁဝ်းၼႆႉ မၢင်ၵေႃႉသမ်ႉ ဢမ်ႇၸႂ်ႈဝႃႈ ၸႂ်ႉငိုၼ်းတိုၼ်းလၢင်းတူဝ်ၸဝ်ႈၵဝ်ႇသေၵေႃႈႁဵတ်း၊ ႁဝ်းၶႃႈၵႂႃႇဢဝ်ငိုၼ်းၶီႈပိူၼ်ႈႁႃႉၵေႃႈမႃးႁဵတ်း။ ၼႂ်းပီတေႃႇပီၼႆႉၼႆႉ ပေႃးႁဝ်းၶႃႈၵႂႃႇၶၢႆၶဝ်ႈၵၢပ်ႇလႆႈမႃး ႁိုဝ် ၶၢႆၶဝ်ႈလႆႈမႃး ငိုၼ်းဢၼ်တီႈႁဝ်းၶႃႈလူဝ်ႇလႆႈတႅၼ်းပိူၼ်ႈၼႆႉ မၢင်ပွၵ်ႈ ပေႃးမႃးၼပ်ႉတႄႉတႄႉၼႆႉ ၼမ်ႉယၢတ်ႇၼမ်ႉတွၼ်းမၼ်းၼႆႉ ထိုဝ်ဝႃႈ ပႅပ်ႇမီးဢေႇႁႅင်းပေႉၸႂ်ၶႃႈၼႃႇ။ တူဝ်ၶႃႈၶဝ်ၵေႃႈ ယၢမ်ႈပဵၼ်ၼေႃႈ။ ဢၼ်ႁဝ်းၶႃႈလႆႈသမ်ႉ ပဵၼ်လူတ်ႉပဵၼ်ၵႃး ပဵၼ်ၼႃႈႁိူၼ်းတီႈလီ ပဵၼ်ႁိူၼ်းတီႈၶႅမ်ႉ ၵၢၼ်တႄႉမၼ်းလီယူႇယဝ်ႉ ၵူၺ်းၵႃႈဝႃႈ ၽွၼ်းလႆႈမၼ်းၼႆႉ ႁဝ်းဝႃႈ မၼ်းတေလႆႈဝႃႈ မၼ်းပႆႇမိူၼ်ၼင်ႇၸႂ် တၢမ်းၸွမ်းၼင်ႇတီႈႁဝ်းၶႃႈလႆႈၶႂ်ႈပဵၼ်ၼႃႇ။ 1 ပီ ႁဝ်းၶႃႈၸင်ႇၵွႆႈလႆႈငိုၼ်းၼိုင်ႈပွၵ်ႈ လႄႈ ဢၼ်တီႈလႆႈငိုၼ်းၼိုင်ႈပွၵ်ႈၼၼ်ႉသမ်ႉ ဢမ်ႇၸႂ်ႈဝႃႈ မၼ်းပဵၼ်ၼမ်ႉယၢတ်ႇၼမ်ႉတွၼ်းမၼ်းတင်းမူတ်း ၵႃႈမၼ်းမီးၵႃႈဢလၢင်းမၼ်းၼႆဝႃႈ ၸိူင်ႉၼႆ။ ယဝ်ႉၵေႃႈ ပေႃးဢဝ်ငိုၼ်းၶီႈပိူၼ်ႈမႃးႁဵတ်းၵေႃႈ တေလႆႈသၢင်ႈငိုၼ်းၶီႈပိူၼ်ႈၶိုၼ်းၼႆဝႃႈ ၸိူင်ႉၼႆ။ ထိုဝ်ဝႃႈ ပႅပ်ႇ ပေႃးမႃးၽတ်းၽဵင်ႇၼႆၼႆႉ ဢေႇႁႅင်းၼႃႇၶႃႈ။ ၼႆႉ ၶႂ်ႈၶိုၼ်းထၢမ်တူၺ်းမိူၼ်ၵၼ်ၶႃႈၼေႃႈ။ တင်းပီႈၸၢႆးမူၼ်းၵေႃႈ ထိုဝ်ဝႃႈ တေလႆႈဝႃႈၵေႃႈ မီးၵိၼ်မီးၸႂ်ႉယူႇၽွင်ႈ ၸိူင်ႉၼႆၶႃႈၼေႃႈ။ တေႃႇႁႂ်ႈဢမ်ႇပဵၼ်သထေး ႁႅင်းႁႅင်းၵေႃႈ ထိုဝ်ဝႃႈ ယင်းပေႃးၵိၼ်ပေႃးၸႂ်ႉၵႂႃႇယူႇ။ ၵမ်းၼႆႉ မႃးႁဵတ်းၸိူင်ႉၼင်ႇႁိုဝ်လႄႈ ပႅပ်ႇ မႃးႁူပ်ႉထူပ်းၺႃး တီႈပဵၼ်တိုဝ်ႉတၢင်း ၼႂ်းၼႃႈၵၢၼ်ပၢႆးမၢၵ်ႈမီး သၵ်ႉသႅတ်ႉမေႃး ဢၼ်ၼႆႉၽွင်ႈ။ တူဝ်ၸဝ်ႈၵဝ်ႇ ပဵၼ်ၵူၼ်းသွၵ်ႈႁႃႁႃႉ ႁိုဝ်ၼၼ်ၵေႃႈ မီးၵူၼ်းမႃးထၢမ်ပၼ်ႁႃႉ ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈၼႆႉ မိူဝ်ႈၽွင်းယၢမ်းထူပ်းၺႃး ၼႂ်းၼႃႈၵၢၼ်ပၢႆးမၢၵ်ႈမီး သၵ်ႉသႅတ်ႉမေႃး ဢၼ်ၼႆႉၼႆႉၼႆႉ ၼႂ်းပၢႆးဝူၼ်ႉတူဝ်ၸဝ်ႈၵဝ်ႇ ႁၼ်ဝႃႈ ၵၢၼ်ၼႆႉ မၼ်းပဵၼ်ၵၢၼ်ၸိူင်ႉၼင်ႇႁိုဝ်ၽွင်ႈ ၼေႃႈ။ ဢၼ်ၼႆႉၼႆႉ သျႄးပၼ်တူၺ်း ပီႈၼွင်ႉၵူႈၵေႃႉၵေႃႉၽွင်ႈ ယူႇတေမဵၼ် ၸွင်ႇယူႇတေပဵၼ်မိူၼ်ၸိူင်ႉၼင်ႇ ၵူႈၵေႃႉၵေႃႉ ဢၼ်တီႈၶဝ်မႃးဢဝ်တိုဝ်ႉတၢင်းဝႆႉ ယၢမ်းမိူဝ်ႈလဵဝ် ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈ ပီႈၼွင်ႉၶဝ် တႅၼ်းဝႃႈ ႁဵတ်းသၢင်ႈၼႃႈၵၢၼ် သၵ်ႉသႅတ်ႉမေႃးမႃး သုၼ်ႇၼိုင်ႈ တႅၼ်းၵႆႉၵႆႉလႆႈထွမ်ႇတႄႉၵေႃႈ ယုမ်ႇမႃး ၸႃႉတေႁူႉၶႃႈၼေႃႈ။ ၵူၺ်းၵေႃႈ တၼ်းတႃႇ ဢူၺ်းၵေႃႉမႂ်ႇမႂ်ႇ ႁိုဝ် ပီႈၼွင်ႉၶႃႈ တႅၼ်းတေၸႃႉၶဝ်ႈမႃးမႂ်ႇမႂ်ႇၼႆႉ ပေႃးပဵၼ်တၢင်းသုၼ်ႇတူဝ်ၶႃႈၶႃႈၼေႃႈ ဝႃႈႁဵတ်းၸိူင်ႉႁိုဝ်ထူပ်းလႃႇၼႆ တေလႆႈဝႃႈပဵၼ်လွင်ႈဢမ်ႇထၢင်ႇ လွင်ႈဢမ်ႇထၢင်ႇၼႆႉ မၼ်းပႆႇထိုင်တိုဝ်ႉတၢင်းၵမ်းလဵဝ်ၵၼ်ၼႃႇ။ မိူၼ်ဝႃႈတၢင်းမိူင်းႁဝ်းၶႃႈ ယူႇၼႂ်းမိူင်းသုၵ်ႉသၵ်ႉ ၵေႃႈတေႁူႉၵၼ်ၶႃႈၼေႃႈ မိူင်းသုၵ်ႉသၵ်ႉ မၼ်း တေဝႃႈၶႃႈလႃႇ ပိူၼ်ႈၶူဝ်ၶဝ်တႅၵ်ႇၵၼ်ၼႆၵေႃႈ မၼ်းႁဵတ်းႁႂ်ႈတၢင်းႁဝ်းၶႃႈယူႇၼႆႉ ယူႇဢမ်ႇလႆႈ ႁိုဝ်ဝႃႈယူႇယၢပ်ႇၵေႃႈ ႁဝ်းၵေႃႈဢမ်ႇႁတ်းယူႇ လႆႈၶၢႆႉၶဝ်ႈမႃးတီႈၼႂ်းဝဵင်း ၶၢႆႉမႃးယူႇၼႂ်းဝဵင်းသမ်ႉလိုၵ်ႉလႄႈ ပီ 2021 ၼၼ်ႉ မၼ်းပဵၼ်ပီတီႈဢၼ်ဝႃႈ ၶူဝ်ႇဝိတ်ႉ ထိုင်တီႈတၢင်းၼႂ်းမိူင်းတႆးပွတ်းပိုၼ်ႉ ႁိုဝ်ဝႃႈထိုင်တီႈၵူႈတီႈၵူႈတၢင်း ဝဵင်းၼႆႉပေႃးယဵၼ်ၶႃႈၼႃႇ။ မႅၼ်ႉၼေႃႈၶႃႈ။ ဝဵင်းၼႆႉပေႃးယဵၼ် မိူၼ်မီးလူတ်ႉမီးၵႃးႁေဢိတ်း ယႃႇဝႃႈတေႁဵတ်းၵၢၼ်ၶႃႈၼႃႇ ၵႂႃႇယူႇၼႂ်းဝဵင်းၼႆႉ တွၼ်ႈၼင်ႇၵႂႃႇသိုဝ်ႉၶဝ်ႈသွႆးၼႆႉ လႆႈၼင်ႈၵိၼ်တီႈသႅင်ၶႃႈၼႃႇ။ မႅၼ်ႉၼေႃႈၶႃႈ။ လႆႈလၵ်ႉသိုဝ်ႉၵေႃႈ ၸွၵ်းႁႂ်ႈၵေႃႈ ၼႅတ်ႈမႃးႁိူၼ်းၸိူင်ႉၼႆၶႃႈ။ ဢေႃႈ တေလႆႈဝႃႈ မဵဝ်းႁဵတ်းၵၢၼ်သူၼ်ႁႆႈၼႃးၼႆႉ ပေႃးႁဝ်းၶႃႈဢမ်ႇလႆႈယူႇၸွမ်းတိုၵ်းႁႆႈလွၵ်းၼႃးဝူၼ်ႉဝႃႈ ၸွင်ႇတေၸၢင်ႈမီးငိုၼ်းၶဝ်ႈၶႃႈ။ ၸၢင်ႈမီးၶႃႈ။ မီးၶႃႈၼေႃႈ။ ၶႃႈၶဝ်ယူႇတၢင်းဝၢၼ်ႈၵေႃႈ ဢမ်ႇယူႇလႆႈ ဢမ်ႇမီးငိုၼ်းၶဝ်ႈ ဢမ်ႇၸၢင်ႈႁဵတ်းၵၢၼ် ၶၢႆႉၶဝ်ႈမႃးယူႇၼႂ်းဝဵင်း ၶၢႆႉၶဝ်ႈမႃးယူႇၼႂ်းဝဵင်း မီးငိုၼ်းၶဝ်ႈၵေႃႈ ဢမ်ႇၵႃး ထႅမ်ႁၢမ်ႈပၢႆ မီးပႃးၵႃႈႁွင်ႈ ၵႃႈၼမ်ႉ ၵႃႈၾႆး ၵႃႈၶဝ်ႈ ၵႃႈၽၵ်း ၵူႈဢၼ်ၵူႈမဵဝ်းၶႃႈၼႃႇ။ ၸႂ်ႈၶႃႈ လႆႈသိုဝ်ႉၵိၼ်သိုဝ်ႉယူႇၶႃႈၼႃႇ။ ၸႂ်ႈၶႃႈ ၼမ်ႉလႆႈသိုဝ်ႉၵိၼ် လိၼ်လႆႈသိုဝ်ႉယူႇ ဢၼ်ဝႃႈၶႃႈၼႃႇ။ မႃးယူႇႁဵတ်းၼၼ်ၼႆၵေႃႈ မႃးယူႇၵူၼ်းႁိူၼ်းၼႆႉ ႁဝ်းမီးၵူၼ်းႁိူၼ်းသီႇၵေႃႉၶႃႈၼႃႇ။ မႃးယူႇၼႂ်းၼႆႉ ပဵၼ်ၵူၼ်းတီႈတႄႉမၼ်းၼႆႉ ပဵၼ်ၵူၼ်းတီႈဢၼ်ဝႃႈႁဵတ်းၵၢၼ်လႆႈလၢႆလၢႆ ၶႂ်ႈဝႃႈၼႆ ပေႉတူဝ်လၢႆလၢႆဢႃႈ။ ၵူၺ်းႁဝ်းဢမ်ႇမီးငိုၼ်းၶဝ်ႈႁႄၵေႃႉ ၶႃႈမႃးဝူၼ်ႉၶႃႈၼႃႇ ႁိူၺ်း ႁဝ်းဢမ်ႇမီးငိုၼ်းၶဝ်ႈႁႄၵေႃႉ ၵူၺ်းငိုၼ်းဢွၵ်ႇၼႆႉမီးၵူႈဝၼ်း။ မႅၼ်ႉၼေႃႈၶႃႈ။ ၵႃႈၵိၼ်ၵႃႈယမ်ႉႁဝ်း တီႈသုတ်းၼႆႉ ဢွၵ်ႇၵႂႃႇၵူႈဝၼ်းၼႃႇ။ ၸႂ်ႈၶႃႈ။ သင်ဝႃႈငိုၼ်းတီႈဢၼ်ႁဝ်းမီးဝႆႉ ပေႃးမၼ်းမူတ်းၵႂႃႇလူး ႁဝ်းတေႁိုဝ် ၽွင်းၼၼ်ႉၼႆႉ ၽႂ်ၽႂ်ၵေႃႈၵိၼ်းၸႂ်ႁင်းၽႂ်ႁင်းမၼ်း ၽႂ်ၵေႃႈ တႃႇတေၸွႆႈၵၼ်လႆႈ ဝႃႈၼႆ မၼ်းဢမ်ႇၸႂ်ႈလွင်ႈငၢႆႈ။ ၵွပ်ႈၼႆ ၽွင်းယၢမ်းၼၼ်ႉ ၶႃႈၵေႃႈၸင်ႇၵွႆႈဝူၼ်ႉ ပေႃးတေယူႇၵႂႃႇၸိူင်ႉၼႆ တီႈတႄႉ ဢၢႆႈၸႃႇ ပေႃးႁဝ်းဢမ်ႇႁႃသဵၼ်ႈတၢင်းဢွၵ်ႇၶႃႈၼေႃႈ ပေႃးမၼ်းၵိၼ်းႁႅင်းႁႅင်းၼႆ ဢၢႆႈၸႃႇႁဝ်းထိုင်ၶၵ်ႉတွၼ်ႈတႅၼ်းဝႃႈ ယွၼ်းၵိၼ်ပိူၼ်ႈၵေႃႈ ၸၢင်ႈပဵၼ်လႆႈၼႆ ဝူၼ်ႉထိုင်တၢၼ်ႇၼၼ်ႉၼႆႉၼႃႇ။ ဢူဝ်ႇၶေႇ ႁႄႉၵေႃႈ လူဝ်ႇလႆႈႁႃငိုၼ်းၶဝ်ႈ ထႅင်ႈၽၢႆႇထႅင်ႈတၢင်း ပေႃးဝႃႈတေပႂ်ႉႁႂ်ႈ တၢင်းပဵၼ်ၶူဝ်ႇဝိတ်ႉႁၢႆ ဢမ်ႇႁူႉဝႃႈမိူဝ်ႈလႂ်တေႁၢႆ ႁိုဝ်ပေႃးတေပႂ်ႉႁႂ်ႈမိူင်းႁဝ်း ႁႂ်ႈမိူင်းၵတ်းယဵၼ်လီ ႁဝ်းၵေႃႈဢမ်ႇႁူႉဝႃႈမိူဝ်ႈလႂ်မၼ်းတေၵတ်းယဵၼ်ၼႆၵေႃႈ မႅၼ်ႉယဝ်ႉၶႃႈ။ ႁႃလွၵ်းလၢႆးၶႃႈၼေႃႈ ႁႃလွၵ်းလၢႆး ၵေႃႈလဵၼ်ႈၾဵတ်ႉပုၵ်ႉၶႃႈၼႃႇ ၼၼ်ႉၵေႃႈပဵၼ်ၵႃႈပၼ် ၾဵတ်ႉပုၵ်ႉၵေႃႈလၢႆႉ ၾဵတ်ႉပုၵ်ႉႁၼ်ၵေႃႉၼႄႉၼမ်း ႁိုဝ်ဝႃႈဢပ်ႉလၢႆးၶႃႈၼႆ တၢင်ႇၼႂ်းၾဵတ်ႉပုၵ်ႉ ၶႃႈႁၼ်တၢင်ႇဝႃႈ ၼႃႈၵၢၼ်ပၢႆးမၢၵ်ႈမီးၼႆႉ ၶႃႈၵေႃႈဢမ်ႇႁူႉဝႃႈပဵၼ်ၵၢၼ်သင် ၵူၺ်းတႅမ်ႈဝႆႉဝႃႈ ပၢႆးမၢၵ်ႈမီးၼႆ ၼႂ်းၸႂ်ၶႃႈ ဢပ်ႉလၢႆး ႁိုဝ်ဝႃႈၵေႃႉၼႄႉၼမ်းၶႃႈ ယဝ်ႉၵေႃႈ ဢပ်ႉလၢႆးၶႃႈၵေႃႈ သွၼ်ၶႃႈၶဝ်ႈတီႈၼႂ်းၵုမ်ႇပၢင်သပ်းလႅင်း ၶႃႈၵေႃႈၶဝ်ႈမႃးထွမ်ႇ တီႈၸႃႉမႃးထွမ်ႇၼႆႉၼႆႉ ပေႃးထၢမ်ဝႃႈ ႁႂ်ႈပွင်ႇၸႂ်ၵဵဝ်ႇၵပ်းလွင်ႈၼႃႈၵၢၼ်ၼႆႉၼမ်ႁႃႉၼႆတႄႉၵေႃႈ ဢမ်ႇလႆႈပွင်ႇၸႂ်ၼမ်ၶႃႈ။ ၵူၺ်းၵေႃႈ ၵျိူၵ်ႈၸႂ်ၵႂႃႇၸၢၵ်ႇတီႈၽွၼ်းလႆႈ ဢၼ်ၼႂ်းၼႃႈၵၢၼ်ၼႆႉပၼ်လႆႈ တီႈၶၵ်ႉတွၼ်ႈလႆႈတၢင်းသၢင်ႈငိုၼ်းၶဝ်ႈ ပေႃးၶတ်းၸႂ် 3 ပီ 5 ပီ မီးတူဝ်ထူပ်းႁိုဝ် မီးတူဝ်ထူပ်းၵေႃႈယဝ်ႉ ပေႃးၶတ်းၸႂ်တၢမ်းၸွမ်းၼင်ႇတီႈလွၵ်းၽႅၼ်ၵၢၼ်မီးဝႆႉ ၶတ်းၸႂ်ႁဵတ်းသၢင်ႈ ၸွမ်းၼင်ႇတီႈၽႅၼ်ၵၢၼ်ၸၢႆႇငိုၼ်းမီးဝႆႉ ၸႂ်ႉၶၢဝ်းယၢမ်း 3 ပီထိုင် 5 ပီၼႆႉ မီးတိုဝ်ႉတၢင်း မီးၸၢပ်ႈပၼ်တီႈလီလႆႈမိူၼ်ၵၼ် ၵူႈၵေႃႉ မၢၵ်ႈမီးလႆႈၵူႈၵေႃႉၼႆလႄႈ ၶႃႈၼႆႉ ၵျိူၵ်ႈၸႂ်ၵႂႃႇတွၼ်ႈတီႈၼႆႈ မိူဝ်ႈတႄႇၸၢၵ်ႈထွမ်ႇငိၼ်းၼႆႉၼႄႇ ၼႂ်းပၢႆးဝူၼ်ႉၶႃႈၼႆႉ ဢမ်ႇပႆႇယုမ်ႇၵမ်းသိုဝ်ႈၶႃႈၼႃႇ။ ၶႃႈဝူၼ်ႉဝႃႈ ႁိူၺ်း ပဵၼ်ၵၢၼ်ယၢင်ႇဢႃႈ ႁဵတ်း 3 ပီ 5 ပီ ပဵၼ်သထေး ယွၼ်ႉဝႃႈ မိူင်းႁဝ်းၼႆႉ ဢမ်ႇယၢမ်ႈမီးၽႂ်လၢတ်ႈၸိူင်ႉၼႆၶႃႈၼႃႇ။ ၸႂ်ႈၶႃႈ။ တၢင်းၸၢႆးၵွၼ်ႇၶိူဝ်းၶဝ်လူး ၸွင်ႇယၢမ်ႈယိၼ်းႁႃႉ။ ၶႂ်ႈဝႃႈမီးၶႃႈၼႃႇ။ ဢေႇၶႃႈၼေႃႈ။ ၸႂ်ႈၶႃႈ။ ၵွပ်ႈၼႆ ဢၼ်ႁဝ်းယၢမ်ႈႁၼ်ပိူၼ်ႈႁဵတ်းမႃးၼႆႉ ႁဵတ်း 10 ပီ 15 ပီ မီးလွင်ႈလႅၵ်ႈလၢႆႈယူႇဢိတ်းၵူၺ်း မၼ်းၸဝ်ႈဝႃႈ မိူဝ်ႈပူၼ်ႉမႃး 10 ပီ ၽိူဝ်ႇၽၢၼ်ႇမႃးထႅင်ႈ 5 ၵွပ်ႈၼႆ ၶႂ်ႈႁူႉ ႁိူၺ်း ၵၢၼ်ၼႆႉပဵၼ်ၵၢၼ်ယၢင်ႇဢေႈ လွမ်လွမ်ဝူၼ်ႉၼႂ်းၸႂ်တႄႉၵေႃႈ ၵူဝ်ပဵၼ်ၵၢၼ်ၽိတ်းပၵ်းပိူင်။ ဢေႃႈ။ ယွၼ်ႉသင်ၼႆ ပေႃးပဵၼ်ၵၢၼ်ၽိတ်းပၵ်းပိူင်ၼႆၵေႃႈ ဢၢတ်ႇၸတေမၢၵ်ႈမီးလႆႈဝႆးဝႃႈ ၸႂ်ႉၶၢဝ်းယၢမ်း 2-3 ပီ 4-5 ပီၵေႃႈ မၢၵ်ႈမီးလႆႈ။ ၵူၺ်းၵေႃႈ ပေႃးပဵၼ်ၵၢၼ်ၽိတ်းပၵ်းပိူင် ႁဝ်းၵေႃႈ ဢမ်ႇၶႂ်ႈႁဵတ်းတႄႉတႄႉၵေႃႈ ယွၼ်ႉဝႃႈ ပေႃးဝႃႈမၼ်း ဢမ်ႇၸွမ်းပၵ်းပိူင်ၵေႃႈ မၼ်းၵႂႃႇၶၢဝ်းယၢဝ်းၵၼ်ၼေႃႈ။ ၸႂ်ႈဝႃႈ ၶႂ်ႈမၢၵ်ႈမီးမဵဝ်းလဵဝ်ၵူၺ်း ၵူၺ်းၵႃႈ ၶႂ်ႈၵႂႃႇၶၢဝ်းယၢဝ်းပႃး။ ဢၼ်ၶႃႈဝူၼ်ႉ ဢၼ်ထီႉၼိုင်ႈၼႆႉ ၵၢၼ်ဢၼ်ၼႆႉ ၸွင်ႇၸႂ်ႈၵၢၼ်ၸွမ်းပၵ်းပိူင်ၼႆ ဝူၼ်ႉၸိူင်ႉၼႆ တေႃႇၼႃႈၵၢၼ် သၵ်းသၼ်းမေႃးၼႆႉ ယွၼ်ႉဝႃႈ မိူဝ်ႈၶႃႈလဵပ်ႈႁဵၼ်းၵေႃႈ ယူႇတၢင်းမိူင်းတႆး လဵပ်ႈႁဵၼ်းထွမ်ႇၽၢၼ်ႇၼႂ်းၾူၼ်းၵူၺ်း ႁဝ်းၵေႃႈဢမ်ႇပႆႇလႆႈႁၼ် သၢၵ်ႈသေႇလၵ်းထၢၼ် ႁိုဝ်ဝႃႈ ႁၼ်တႂ်ႈၼႃႈတႂ်ႈတႃၵၼ်ၼေႃႈ။ ဢၼ်ၼႆႉ ဢၼ်ထီႉၼိုင်ႈ။ ဢၼ်ထီႉသွင် ၶႃႈဝူၼ်ႉ ဢိူဝ်ႈ သင်ဝႃႈၵၢၼ်ၼႆႉမၼ်းလီတႄႉ ႁိုဝ်ဝႃႈမၼ်းပဵၼ်ၵၢၼ်တီႈၸွမ်းပၵ်းပိူင် မၼ်းႁဵတ်းႁႂ်ႈၽႂ်လိူတ်ႇမႆႈယွၼ်ႉႁဝ်း မၢႆထီႉသွင်ၼႆႉ ႁမ်ႉၸွင်ႇႁဝ်းတေမီးတိုဝ်ႉတၢင်းႁဵတ်းသၢင်ႈလႆႈ ၸွင်ႇပိူၼ်ႈတေပၼ်တိုဝ်ႉတၢင်းႁဝ်းႁဵတ်းသၢင်ႈၼႃႈၵၢၼ်ၼႆႉ။ ဢေႃႈၶႃႈ။ ယွၼ်ႉဝႃႈမိူဝ်ႈၼၼ်ႉ တႄႇၸႃႉၶဝ်ႈမႃးလဵပ်ႈႁဵၼ်းပွင်ႇၸႂ်ၵေႃႈ ဝူၼ်ႉယူႇသွင်လွင်ႈၼႆႉၵေႃႈ ၶိုၼ်းပိုတ်ႇသႃ တီႈၵေႃႉၼႄႉၼမ်းၸဝ်ႈၵဝ်ႇၵေႃႈ ၸွင်ႇလႆႈဝႃႈ ႁဵတ်းသၢင်ႈမႃးၸိူင်ႉၼင်ႇၼႆၶႃႈ။ ဢေႃႈ ဢူဝ်ႇၶေႇၶႃႈ ၵေႃႈထိုဝ်ဝႃႈမီး လွင်ႈလဵပ်ႈႁဵၼ်းၼႃႇၶႃႈၼေႃႈ ယဝ်ႉၵေႃႈမီးယူႇၽွင်ႈဝႃႈ ၵၢၼ်ၼႆႉမၼ်းတေလီႁႃႉဢမ်ႇလီၼႆ မိူဝ်ႈၽွင်းၼၼ်ႉၼႆႉ ၵၢၼ်ဢွၼ်ႇလၢႆးၼႆႉ ထိုဝ်ဝႃႈဢမ်ႇပႆႇပေႃးၶိုၼ်ႈယႂ်ႇႁႅင်းၶႃႈၼႃႇ။ မႅၼ်ႈဢေႃႈၶႃႈ။ တၢင်းမိူင်းႁဝ်းၵေႃႈ ဢမ်ႇပႆႇယိၼ်းၸိုဝ်ႈယိၼ်းသဵင်မၼ်းတႄႉတႄႉဝႃႈၵမ်းသိုဝ်ႈ ယဝ်ႉၵေႃႈ ၽႂ်ၵေႃႈဢမ်ႇပႆႇယၢမ်ႈႁဵတ်းတႄႉတႄႉၶႃႈၼႃႇ။ ၸႂ်ႈၶႃႈ။ ယဝ်ႉၵေႃႈ ဢမ်ႇဝႃႈၵူၼ်းတၢင်းမႃးမိူင်းထႆးႁႃႉ ႁိုဝ်ၵူၼ်းယူႇမိူင်းႁဝ်း ၸိူဝ်းၼႆႉ သုၼ်ႇၼမ်ပိူၼ်ႈၵေႃႈ ဢမ်ႇႁဵတ်းၵၼ်ၶႃႈၼႃႇ။ ၵူၺ်းၵႃႈဝႃႈၼႆ မိူဝ်ႈၽွင်းၼၼ်ႉ သမ်ႉပဵၼ်ၽွင်းတၢင်းပဵၼ်ၶူဝ်ႇဝိတ်ႉလႄႈ တေလႆႈဝႃႈလႃႇ ပေႃးဝႃႈမၼ်းမီးတိုဝ်ႉတၢင်း ႁိုဝ်ပေႃးမၼ်းပဵၼ်တဵၼ်ႈဝႃႈ တေသၢင်ႈပၼ်ငိုၼ်းတူဝ်ၸဝ်ႈၵဝ်ႇလႆႈတႄႉၵေႃႈ လႆႈလွင်းတႅပ်းတတ်းသဵၼ်ႈၸႂ်ႁဵတ်းတူၺ်း ၸိူင်ႉၼႆၶႃႈၼေႃႈ။ ထိုဝ်ဝႃႈမီးပၢႆးဝူၼ်ႉလီ မီးၵၢၼ်လဵပ်ႈႁဵၼ်းၶႃႈၼႃႇ။ ၵူႈၵေႃႉၸိူဝ်းတီႈႁဝ်းၶႃႈ မိူဝ်ႈတႄႇၸႃႉၶဝ်ႈမႃးႁဵၼ်းႁူႉတူၺ်း ၶေႃႈမုၼ်းၼႂ်းၼႃႈၵၢၼ်ပၢႆးမၢၵ်ႈမီးဢၼ်ၼႆႉ တူဝ်ၸဝ်ႈၵဝ်ႇလူး ႁၼ်ၼႃႈၵၢၼ်ၼႆႉပဵၼ်ၸိူင်ႉၼင်ႇႁိုဝ်ၽွင်ႈ ႁၼ်ဝႃႈမၼ်းပဵၼ်ၵၢၼ်ယွၵ်ႇလႅၼ်ႁိုဝ် လိမ်ၼၼ်ႉၵေႃႈ ဝႃႈမၼ်းပဵၼ်ၵၢၼ်ၸိူင်ႉၼင်ႇႁိုဝ်ၽွင်ႈ ၸၢမ်းၶွမ်ႇမႅၼ်ႉမႃးတူၺ်း သျႄးပၼ်တႆးၵေႃႉႁဝ်းၶႃႈလႆႈၶႃႈၼႃႇ။ သုၼ်ႇၶႃႈၵေႃႈ ဝူၼ်ႉမိူၼ်ၸိူင်ႉၼင်ႇတီႈပဵၼ်ပီႈၸၢႆးမူၼ်းယူႇၶႃႈၼေႃႈ။ ဝူၼ်ႉဝႃႈၼႃႈၵၢၼ်ၼႆႉ ႁိူၺ်း မၼ်းတေၸႂ်ႈတႄႉႁႃႉ မၼ်းတေပၼ်ႁဝ်းလႆႈတႄႉႁႃႉ လိမ်ၼၼ်ႉၵေႃႈ ပိူၼ်ႈၶႄႈမႃးႁဵတ်းဢဝ်ၽၢင်ႁၢင်ႈမၼ်းၵူၺ်းၼႄႇ မီးၸႂ်ၶႂ်ႈႁဵၼ်းႁူႉဢၼ်ၼႆႉၶႃႈၼေႃႈ။ ၵူၺ်းၵႃႈဝႃႈၼႆ ပေႃးတေဝႃႈဢမ်ႇႁဵတ်းသင်ၸိူဝ်ႉဝႃႈ မၼ်းပၼ်လႆႈမႃးတႄႉတႄႉ ႁမ်ႉၵူဝ်သေလၢႆႁႂ်ႈၼၼ်ႉၶႃႈ။ မႅၼ်ႈဢေႃႈၶႃႈ မႅၼ်ႈဢေႃႈ။ ၼႂ်းၸႂ်တႄႉၵေႃႈ ဝူၼ်ႉၸိူင်ႉၼႆၶႃႈ။ ၵွပ်ႈၼၼ် တူဝ်ၶႃႈၵေႃႈ မိူၼ်ပီႈၸၢႆးမူၼ်းလႄႈ တႅပ်းတတ်းသဵၼ်ႈၸႂ်လဵပ်ႈႁဵၼ်းတႄႉတႄႉတႄႉ ႁႂ်ႈမၼ်းပေႃးႁူႉလွင်ႈႁူႉတၢင်းမၼ်းၶႃႈၼေႃႈ ဝႃႈမၼ်းလီႁႃႉ မၼ်းလီ မၼ်းပဵၼ်ၸိူင်ႉၼင်ႇႁိုဝ်တႄႉတႄႉၽွင်ႈၼႆ တူဝ်ၶႃႈၵေႃႈလႆႈႁဵတ်းၸိူင်ႉၼၼ်မိူၼ်ၵၼ်။ လႄႈ ၵူႈၵေႃႉၸိူဝ်းတီႈထွမ်ႇသဵင်ႁဝ်းၶႃႈ သွင်ၵေႃႉဝႆႉ ယၢမ်းမိူဝ်ႈလဵဝ်ၼႆႉၶႃႈလူး ၵူႈၵေႃႉလူး ဝူၼ်ႉၸိူင်ႉၼင်ႇႁိုဝ်ၽွင်ႈ မိူဝ်ႈတႄႇၸႃႉမႃးႁဵၼ်းႁူႉတူၺ်း ၶေႃႈမုၼ်းၼႃႈၵၢၼ်ဢၼ်ၼႆႉ ၼႂ်းၸႂ်ႁၼ်ထိုင်ၸိူင်ႉၼင်ႇႁိုဝ်ၽွင်ႈ ၸိူင်ႉၼႆၶႃႈၼေႃႈ။ ၵမ်းၼႆႉ ၶႂ်ႈယွၼ်းထၢမ်တူၺ်းတင်းပီႈၸၢႆးမူၼ်းၵွၼ်ႇၶႃႈၼေႃႈ။ ၵူၼ်းလဵပ်ႈႁဵၼ်းၼႃႈၵၢၼ် သၵ်းသႅတ်ႉမေႃးၼႆႉ မီးၼမ်ပႄႇၸႂ်ၶႃႈၼႃႇ။ မၢင်ၵေႃႉၵေႃႈ လဵပ်ႈႁဵၼ်းၸၢၵ်ႇတီႈၼႂ်းဢွၼ်ႊလၢႆႊ၊ မၢင်ၵေႃႉၵေႃႈ ၸိူဝ်းတီႈႁဝ်းၶႃႈယူႇဝႆႉမိူင်းထႆးၵေႃႈ တီႈၵႂႃႇတီႈၶူင်းၵၢၼ်လႂ်ၵေႃႈ ၵႂႃႇလဵပ်ႈႁဵၼ်းမိူၼ်ၵၼ်။ တႄႇဝႃႈၼႆႉ ၼႂ်းၵူၼ်းလဵပ်ႈႁဵၼ်းတင်းၼမ်တင်းလၢႆၼႆႉ တႄႇဝႃႈ ၵူၼ်းတီႈဢၼ်ယုမ်ႇယမ်ႁႅင်းၵေႃႈ တႅပ်းတတ်းသဵၼ်ႈၸႂ်ႁဵတ်းမၼ်းၼႆႉ ထိုဝ်ဝႃႈ ဢေႇပႄႇၸႂ်ၶႃႈၼႃႇ။ မိူၼ်ၶႃႈၵႆႉၵႆႉဝႃႈလႄႈ 100 ၵေႃႉဝူၼ်ႉ 10 ၵေႃႉႁဵတ်း ၼိုင်ႈၵေႃႉဢွင်ႇမၢၼ်။ ၵူၼ်း 100 ၵေႃႉလဵပ်ႈႁဵၼ်းၼႆႉ ၵူၼ်း 10 ၵေႃႉႁဵတ်းၵူၺ်းၵေႃႈ ၵၢမ်ႇလီၼႃႇၶႃႈ။ တႄႇဝႃႈၼႆႉ ပီႈၸၢႆးမူၼ်းသမ်ႉ ႁဵတ်းၸိူင်ႉၼင်ႇ ဢဝ်တူဝ်ၸဝ်ႈၵဝ်ႇ ၶဝ်ႈယူႇၼႂ်းၵူၼ်း 10 ၵေႃႉၼၼ်ႉ မီးလွင်ႈယုမ်ႇယမ်ၼိူဝ်ၼႃႈၵၢၼ်ၼႆႉ ၸိူင်ႉၼင်ႇႁိုဝ်၊ လိူဝ်ၼၼ်ႉၵေႃႈ မီးလွင်ႈမၼ်ႈၸႂ်ၼိူဝ်တူဝ်ၸဝ်ႈၵဝ်ႇ ၸိူင်ႉၼင်ႇႁိုဝ်ၽွင်ႈ တီႈလႆႈတႅပ်းတတ်းသဵၼ်ႈၸႂ်ႁဵတ်းၵၢၼ် သၵ်းသႅတ်ႉမေႃးဢၼ်ၼႆႉၶႃႈ။ ဢေႃႈၶႃႈ ၵေႃႈ ပေႃးထၢမ်ဝႃႈ ယုမ်ႇယမ်ၸိူင်ႉႁိုဝ်လႄႈ ႁဵတ်းသၢင်ႈမႃးၼႆတႄႉၵေႃႈ ၵေႃႈပဵၼ်ၵဵဝ်ႇၵပ်းလူၺ်ႈလွင်ႈၼႃႈၵၢၼ်ၶႃႈၼႃႇ။ ၵေႃႈၶိုၼ်းထၢမ် ႁိုဝ်ဝႃႈ တီႈဢၼ်ႁဝ်းၶႂ်ႈႁူႉ ဝႃႈၸိူင်ႉၼႆၵေႃႈ ၶိုၼ်းထၢမ်တီႈၵေႃႉၼႄႉၼမ်း ႁိုဝ် ဢပ်ႉလၢႆး ႁိုဝ် ႁူဝ်ၼႃႈၶဝ် တီႈဢၼ်ဝႃႈမီးတူဝ်ထူပ်း ဢၼ်ၶဝ်ႁဵတ်းသၢင်ႈဢွၼ်တၢင်းႁဝ်းၶႃႈ ဝႃႈၼႃႈၵၢၼ်ဢၼ်ၼႆႉ ၸွင်ႇမၼ်းယုမ်ႇယမ်လႆႈ ႁိုဝ်ဝႃႈ ၸွင်ႇမၼ်ႈၸႂ်လႆႈယူႇႁိုဝ်။ သင်ဝႃႈႁဝ်းတႅပ်းတတ်းသဵၼ်ႈၸႂ်ႁဵတ်းသၢင်ႈတႄႉတႄႉ ၸွင်ႇၼႃႈၵၢၼ်ၼႆႉ တေႁၢႆလၢႆၵႂႃႇပႅတ်ႈႁဝ်း ၸိူင်ႉၼႆၵေႃႈ လဵပ်ႈႁဵၼ်းၶေႃႈမုၼ်းၸိူင်ႉၼႆ ၽိူမ်ႉတိူမ်းၶႃႈၼေႃႈ ႁႂ်ႈလႆႈလွင်ႈယုမ်ႇယမ်ၸၢၵ်ႇတီႈလွင်ႈၼႃႈၵၢၼ်။ ၵေႃႈဝၢႆးလင်သေလဵပ်ႈႁဵၼ်းၵေႃႈ လႆႈဝႃႈမီးၶေႃႈမုၼ်း တဵမ်ထူၼ်ႈ ဢမ်ႇဝႃႈတေပဵၼ်တီႈၼႂ်း YouTube ၼႂ်း Facebook ႁိုဝ်ဝႃႈၼႂ်း Google ၸဝ်ႈဝႃႈၸိူင်ႉၼႆ ပေႃးႁဝ်းၵႂႃႇတႅမ်ႈႁႃ ၵဵဝ်ႇၵပ်းလူၺ်ႈလွင်ႈ သၵ်းသႅတ်ႉမေႃးၼႆႉၵေႃႈ မၼ်းၵေႃႈဢွၵ်ႇမႃးပၼ်ၵူႈဢၼ်ၵူႈမဵဝ်း။ ယွၼ်ႉသင်လႃႇၼႆ ပေႃးဢမ်ႇၸႂ်ႈၼႃႈၵၢၼ် တီႈဢၼ်ၸွမ်းပၵ်းပိူင်တႄႉတႄႉၼႆၼႆႉ တွၼ်ႈတႃႇဝႃႈတေမီးလႆႈၵူႈတီႈၵူႈဢၼ်ၼႆႉ မၼ်းဢမ်ႇၸႂ်ႈလွင်ႈငၢႆႈ။ ၸႂ်ႈၶႃႈ။ ပေႃးပဵၼ်ၵၢၼ်လႅၼ်ၼႆႉ မၼ်းဢမ်ႇမီးလႆႈၵူႈတီႈၶႃႈလူး၊ မၼ်းဢၢတ်ႈၸႃႇတေမီးပဵၼ်မၢင်တီႈၵူၺ်း။ မႅၼ်ႈယဝ်ႉၶႃႈ။ ၵူၺ်းၵႃႈၼႆႉ ႁဝ်းၵႂႃႇႁႃၵႃႈလႂ်ၵေႃႈ မၼ်းၵေႃႈမီးၶေႃႈမုၼ်းၵဵဝ်ႇၶွင်ႈလွင်ႈၼႃႈၵၢၼ် သၵ်ႉသၼ်ႇမေႃးၼႆႉၵေႃႈ ၵဵဝ်ႇၵပ်းလူၺ်ႈ တွၼ်ႈတႃႇတေယုမ်ႇယမ်ၼႃႈၵၢၼ် ဢၼ်ၼႆႉတႄႉၵေႃႈ လႆႈဝႃႈ တိုၼ်းမီးလွင်ႈမၼ်ႈၸႂ်။ ဢေႃႈၶႃႈ။ ၸၢၵ်ႇတီႈၵၢၼ်လဵပ်ႈႁဵၼ်းၼႆႉၵေႃႈ ႁၼ်ၶေႃႈမုၼ်းမႃး ၸိူင်ႉၼႆၵေႃႈ မၼ်ႈၸႂ်။ ယဝ်ႉၵေႃႈ တီႈတူဝ်ၸဝ်ႈၵဝ်ႇ ႁဵတ်းၸိူင်ႉႁိုဝ် ယုမ်ႇယမ်ဝႃႈ တေႁဵတ်းပဵၼ်လႆႈ လိုမ်းႁဵတ်းပဵၼ်လႆႈၼႆ တွၼ်ႈၼႆႉတႄႉၵေႃႈၼႆ မိူဝ်ႈတႄႇၸႃႉမႂ်ႇမႂ်ႇတႄႉ လၢတ်ႈလႆႈဝႃႈ ၶႃႈၵေႃႈဢမ်ႇၸႂ်ႈဝႃႈ ယုမ်ႇတူဝ်ၸဝ်ႈၵဝ်ႇ 100% ဝႃႈ ႁဝ်းၵေႃႈပဵၼ်လႆႈ ႁဝ်းၵေႃႈပဵၼ်လႆႈၼႆ မၼ်းၵေႃႈဢမ်ႇပႆႇၵိုင်ႉၵၢင်ႉပဵၼ်ၸိူင်ႉၼၼ်ၵမ်းသိုဝ်ႈၶႃႈၼေႃႈ။ ဢေႃႈၶႃႈ။ ယွၼ်ႉဝႃႈ ၶႃႈၶဝ်ၵေႃႈဢမ်ႇၸႂ်ႈမီးတူဝ်ထူပ်း ယၢမ်ႈႁဵတ်းၵၢၼ်ၵႃႉၶၢႆမႃး လႄႈဢမ်ႇယၢမ်ႈႁဵတ်းၵၢၼ်ၸိူင်ႉၼႆမႃးသေပွၵ်ႈ။ ၵူၺ်းၵေႃႈ မိူဝ်ႈၽွင်းၼၼ်ႉၼႆႉ လႆႈလဵပ်ႈႁဵၼ်း လႆႈထွမ်ႇၺႃးၶလိပ်ႉ လိုဝ်ထႅဝ်လိၵ်ႈ တီႈဢၼ်ၽူႈမၢၼ်ႈၶဝ်တႅမ်ႈဝႆႉ။ ၵူၼ်းႁဝ်းၶႃႈၼႆႉ မၼ်းလူဝ်ႇလႆႈႁတ်းႁဵတ်းသၢင်ႈလွင်ႈမႂ်ႇမႂ်ႇ တွၼ်ႈတႃႇတေလႆႈႁပ်ႉၽွၼ်းလႆႈမႂ်ႇမႂ်ႇ။ ပေႃးႁဝ်းၶႃႈဢမ်ႇႁတ်းႁဵတ်းသၢင်ႈၼႆ ဢၢတ်ႈၸႃႇႁဝ်းတေသုမ်းတိုဝ်ႉတၢင်းယႂ်ႇလူင်ၵေႃႈ ၸၢင်ႈပဵၼ်လႆႈၼႆၵေႃႈ ႁဵတ်းႁႂ်ႈဝူၼ်ႉဝႃႈ ႁဵတ်းလႆႈတႄႉလွႆးလႃႈ မီးၽွၼ်းလႆႈလိုမ်းလႆႈၼႆ ဝႆႉႁႄႉၵွၼ်ႇ။ ဢေႃႈၶႃႈ။ ၵူၺ်းၵႃႈ ႁႂ်ႈႁဝ်းတႅပ်းတတ်းသဵၼ်ႈၸႂ် လူင်းမိုဝ်းႁဵတ်းသၢင်ႈတူၺ်းဢႃႈ။ သင်ဝႃႈႁဝ်းလူင်းမိုဝ်းႁဵတ်းသၢင်ႈယဝ်ႉ ၶတ်းၸႂ်တဵမ်တီႈ ၸွမ်းၼင်ႇတီႈႁဝ်းႁဵတ်းလႆႈ ၸွမ်းၼင်ႇတီႈၼမ်ႉၵတ်ႉႁဝ်းမီး ၸွမ်းၼင်ႇတီႈၵၢၼ်လဵပ်ႈႁဵၼ်းႁဝ်း ၵူႈလွင်ႈၵူႈမဵဝ်း သင်ဝႃႈႁဝ်းသႂ်ႇတဵမ်တီႈယဝ်ႉ ႁဵတ်းတဵမ်တီႈ ပၼ်ၶၢဝ်းယၢမ်းသၢင်ႈတဵမ်တီႈယဝ်ႉလႄႈ ဢမ်ႇလႆႈ လိုဝ်ဝႃႈဢမ်ႇပဵၼ်ၼႆ ၸွင်ႇၵႆႉဝႃႈ ႁဝ်းဢမ်ႇႁဵတ်းလႆႈ။ ၵူၺ်းၵေႃႈ သင်ဝႃႈ ဢမ်ႇၸၢမ်းႁဵတ်းတူၺ်းသေဢိတ်းၼႆ ႁဝ်းဝူၼ်ႉဝႃႈ ႁဝ်းဢမ်ႇႁဵတ်းလႆႈၼႆၼႆႉ မၼ်းမိူၼ်ဝႃႈ ႁဝ်းဢမ်ႇပႆႇလႆႈၸၢမ်းတူၺ်းဢႃႈ။ ဢမ်ႇပၼ်တိုဝ်ႉတၢင်းတူဝ်ၸဝ်ႈၵဝ်ႇ။ ၸႂ်ႈ မိူၼ်ဝႃႈ ႁဝ်းဢမ်ႇပၼ်တိုဝ်ႉတၢင်းတူဝ်ၸဝ်ႈၵဝ်ႇ။ မႅၼ်ႈၼေႃႈၶႃႈ။ တီႈတႄႉ ၵူၼ်းႁဝ်းၶႃႈၼႆႉ ထုၵ်ႇလီပၼ်တိုဝ်ႉတၢင်းတူဝ်ၸဝ်ႈၵဝ်ႇ ၸၢမ်းတူၺ်း။ မႅၼ်ႈ ႁဵတ်းလႆႈ ၼေႃႈၶႃႈ ႁဵတ်းလႆႈၼႆႉ မီးၽႂ်ႁူႉလီတီႈသုတ်းၶႃႈလူး။ ၸႂ်ႈၶႃႈ။ မၢင်ပွၵ်ႈမၢင်ၼႆ တူဝ်ႁဝ်းၶႃႈၵေႃႈ ဢၢတ်ႈၸႃႇႁဝ်းၶႃႈ ဢမ်ႇႁူႉလီၶႃႈလူး။ ယွၼ်ႉသင်လႃႇၼႆ ပေႃးပဵၼ်လွင်ႈမႂ်ႇမႂ်ႇ တီႈဢၼ်ႁဝ်းၶႃႈဢမ်ႇပႆႇယၢမ်ႈႁဵတ်း ႁဝ်းၵေႃႈ ဢၢတ်ႈၸႃႇတေဢမ်ႇပေႃးမီးလွင်ႈမၼ်ႈၸႂ်။ ၵူၺ်းၵႃႈ ပေႃးၶႂ်ႈႁူႉၼႆၼႆ တွင်ႈလူင်းမိုဝ်းႁဵတ်းသၢင်ႈတူၺ်း မၼ်းၸင်ႇၵႆႉတေႁူႉလႆႈ ဢၼ်တႄႉ။ ဢၼ်ၼၼ်ႉပဵၼ်ၶေႃႈတွပ်ႇ ဢၼ်တႄႉလႄႈ ပဵၼ်ဢၼ်ၸႅင်ႈလႅင်း တေလႆႈၶႃႈလႃႈ။ ၵေႃႈ မိူၼ်ၸိူင်ႉၼင်ႇဝႃႈၵေႃႈ မိူဝ်ႈၵႆႈမီးၵူၼ်းလဵပ်ႈႁဵၼ်းတင်းၼမ် ၵေႃႈ မိူဝ်ႈၽွင်းတေႁဵတ်း ႁဵတ်းၼႆၼႆ ၼႄႉၼွၼ်းဢေႃႈၶႃႈ။ ပေႃးႁဝ်းၶႃႈတေႁဵတ်းသၢင်ႈလွင်ႈမႂ်ႇမႂ်ႇၼႆၼႆ ၵမ်ႈၼမ်ၼႆ ပႃးၸဵမ်မႃး သုၼ်ႇတူဝ်ၶႃႈၵေႃႈ ယၢမ်ႈၶၢမ်ႈပူၼ်ႉမႃး လိုဝ်ၽၢၼ်ႇပူၼ်ႉမႃးၼႆၼႆ ၵူၼ်းတီႈဢၼ်ဝႃႈႁၼ်လီၼႆႉ ဢေႇလိူဝ်သေ ၵူၼ်းတီႈဢၼ်ဝႃႈဢမ်ႇႁၼ်လီၶႃႈ။ ၸႂ်ႈၶႃႈ။ မိူၼ်ၸိူင်ႉမီး 10 ၵေႃႉ ဢၼ်ႁၼ်လီၼႆႉ ၼိုင်ႈၵေႃႉၵူၺ်း တႃႇၵဝ်ႈၵေႃႉၼႆႉ ဢၢတ်ႈၸႃႇဢမ်ႇပေႃးႁၼ်လီၵႃႈႁိုဝ်။ မႅၼ်ႈၼႃႇၶႃႈ။ ဢၢတ်ႈၸႃႇတေလၢတ်ႈ မၼ်းလီပဵၼ်ၼၼ်ပဵၼ်ၼႆ ၸႃႉၵႂႃႇ ၼႄႉၼွၼ်း သၽႃႇဝႁဝ်းၶႃႈ ၵူၼ်းႁဝ်းၶႃႈၼႆႉ ပေႃးၺႃးပိူၼ်ႈဝႃႈ ဢမ်ႇႁၼ်လီပဵၼ်ၼၼ်ပဵၼ်ၼႆၼႆ ႁႂ်ႈပေႃး ဢူဝ်ႈ လႆႈႁႅင်းၸႂ် ဢူဝ်ႈ ၶတ်းၸႂ် မီးလွင်ႈတိုၼ်ႇတဵၼ်ႈ ဢၼ်ဝႃႈၼႆႉ မီးၵမ်ႈဢေႇဢႃႈ။ ၸႂ်ႈၶႃႈ။ ပေႃးဝႃႈ မၢင်ပွၵ်ႈမၢင်လႂ် တီႈဢၼ်ႁၼ်လီၼႆႉ ပဵၼ်ၵူၼ်းတီႈဢၼ်ႁဝ်းယုမ်ႇၸႂ်တီႈသုတ်းၵေႃႈပဵၼ်လႆႈ။ ၵႆႉပဵၼ်ၵူၼ်းၼၼ်ႉၼႃႇ ၵူၼ်း ပေႃႈမႄႈၼႆႉ ၸႂ်ႈ ပဵၼ်ၵူၼ်းတီႈဢၼ်ႁဝ်းယုမ်ႇၸႂ်တီႈသုတ်း ဝႆႉဝၢင်းၸႂ်တီႈသုတ်း ဢၼ်ႁဝ်းႁၵ်ႉတီႈသုတ်း ဝႃႈၸိူင်ႉၼႆၵေႃႈပဵၼ်လႆႈ။ ဢၢတ်ႈၸႃႇပဵၼ်ၵေႃႉႁၵ်ႉဢူၺ်းၵေႃႉ ၸႃႉၵႂႃႇ လိုဝ်ပီႈၼွင်ႉ ၵူၼ်းၼႂ်းၼႃႈႁိူၼ်း ၸိူင်ႉၼႆ မၼ်းၵေႃႈမီးၶႃႈၼေႃႈ။ ၸႂ်ႈၶႃႈ။ ၵူၺ်းပေႃးဝႃႈႁဝ်းၺႃး ၵူၼ်းတီႈဢၼ်ယုမ်ႇၸႂ်ႁဝ်းတီႈသုတ်း လႆႈၶိုၼ်းမႃးလၢတ်ႈၼႆၼႆႉ မၼ်းႁဵတ်းႁႂ်ႈႁဝ်းၵေႃႈ ၸႂ်ဝၢင်းဝိူဝ်ႈ လိုဝ်ဝႃႈၸႂ်ပိူင်ႈၼႆ ၸိူင်ႉၼၼ်ၵေႃႈ မၼ်းၵေႃႈတေၸၢင်ႈမေႃမီး။ ၵွပ်ႈၼႆ တေလႆႈဝႃႈၶႃႈလႃႈ တွၼ်ႈတႃႇပေႃးတေႁူႉလႆႈလွင်ႈတႄႉဝႃႈ ႁဝ်းႁဵတ်းလႆႈႁႃႉ ဢမ်ႇႁဵတ်းလႆႈႁႃႉၼႆၵေႃႈ လူဝ်ႇလႆႈလူင်းမိုဝ်းႁဵတ်းသၢင်ႈတူၺ်း။ သုၼ်ႇတူဝ်ၶႃႈၵေႃႈ ၶႃႈဝူၼ်ႉဝႃႈ သင်ဝႃႈႁဵတ်းသၢင်ႈၵႂႃႇယဝ်ႉ မၼ်းၵေႃႈဢမ်ႇၸႂ်ႈဝႃႈ တေႁဵတ်းႁႂ်ႈၸၢတ်ႈပၢၼ်ႁဝ်းၼႆႉ မိူၼ်ၸိူင်ႉဝႃႈ လုၵ်ႉၶိုၼ်ႈမႃးလႆႈဢေႃႈ။ မႅၼ်ႈၼေႃႈၶႃႈ။ တူၵ်းသုမ်းၵႂႃႇဝႃႈယဝ်ႉ ဝႃႈတႃႇၸၢတ်ႈၼႆႉ မၼ်းႁဵတ်းယၢင်ႇလႆႈထႅင်ႈဢေႃႈၼႆ မၼ်းၵေႃႈဢမ်ႇထိုင်တၢၼ်ႇၼၼ်ႉ။ ယွၼ်ႉဝႃႈ မၼ်းဢမ်ႇၸႂ်ႈဝႃႈပဵၼ်ၵၢၼ်လႆႈၵႂႃႇႁႃလၵ်ႉယၢင်ႇပိူၼ်ႈၼႆၵေႃႈ ယႃႇ မၼ်းဢမ်ႇလႆႈထိုင်ဢသၢၵ်ႈ ၶႃႈ မၼ်းဢမ်ႇထိုင်ဢသၢၵ်ႈ ထိုင်တၢၼ်ႇၼၼ်ႉ။ ၸႂ်ႈၶႃႈ။ လႃႈလႃႈဝႃႈ ႁဝ်းတႅပ်းတတ်းသဵၼ်ႈၸႂ် လူင်းမိုဝ်းႁဵတ်းသၢင်ႈလႄႈ မၼ်းပဵၼ်မႃးၸွမ်းၼင်ႇတီႈႁဝ်းထၢင်ႇလႄႈ ၸွမ်းၼင်ႇတီႈႁဝ်းဝူၼ်ႉ။ ၵူၺ်းၵေႃႈ သင်ဝႃႈလူင်းမိုဝ်းႁဵတ်းသၢင်ႈယဝ်ႉ မီးၽွၼ်းလႆႈ မၼ်းမီးၽွၼ်းလႆႈတႄႉ မၼ်းလီတႄႉ ၶႅမ်ႉတႄႉၵေႃႈ ဢၢတ်ႈၸႃႇ ႁဝ်းဢမ်ႇၸမ်ပဵၼ်လူဝ်ႇလႆႈ တေဝႃႈၶႃႈလႃႈ ၸၢတ်ႈပၢၼ်ႁဝ်း မၼ်းတေလီၶိုၼ်ႈလိူဝ်သေၵဝ်ႇ၊ မႅၼ်ႈၶႃႈ။ ႁဝ်းတေလႆႈယူႇငၢႆႈၶိုၼ်ႈလိူဝ်သေၵဝ်ႇ လိုဝ်ႁဝ်းတေမီးသဵၼ်ႈတၢင်းလိူၵ်ႈၼမ်ၶိုၼ်ႈလိူဝ်သေၵဝ်ႇ၊ ႁဝ်းတေမီးသုၼ်ႇလႆႈသုၼ်ႇပဵၼ်ၼမ်လိူဝ်သေၵဝ်ႇ။ မိူၼ်ၸိူင်ႉၸၢတ်ႈပၢၼ်ႁဝ်း ၶႂ်ႈယူႇပဵၼ်ပုင်ႇၸၢမ်ႇၸိူင်ႉႁိုဝ် ႁဝ်းၶႂ်ႈတႅင်ႇႁၢင်ႈၾၢင်ၸိူင်ႉႁိုဝ် ႁဝ်းၶႂ်ႈၼုင်ႈသိူဝ်ႈၶူဝ်းၸိူင်ႉႁိုဝ် ႁဝ်းၶႂ်ႈၵႂႃႇလႄႇတၢင်းလႂ် ၸႃႉၵႂႃႇၸိူင်ႉၼႆ ဢၢတ်ႈၸႃႇႁဝ်းတေမီးသုၼ်ႇလိူၵ်ႈလႆႈလိူဝ်သေၵဝ်ႇ။ ၶႃႈ။ ၵွပ်ႈၼႆ တေဝႃႈၶႃႈလႃႈ တွၼ်ႈတႃႇပေႃးတေလႆႈလွင်ႈၸိူင်ႉၼႆၵေႃႈ မၼ်းၵေႃႈလူဝ်ႇလႆႈလူင်းမိုဝ်းႁဵတ်းသၢင်ႈတူၺ်း မၼ်းၵေႃႈၸင်ႇၵွႆႈတေႁူႉလႆႈၼႆ။ သုၼ်ႇတူဝ်ၶႃႈၵေႃႈ ဝူၼ်ႉၸိူင်ႉၼႆၵေႃႈ တႅပ်းတတ်းသဵၼ်ႈၸႂ်ႁဵတ်းသၢင်ႈမႃး။ တီႈတႄႉမၼ်းတႄႉၼႆႉ ၵူၼ်းတီႈႁဵတ်းသၢင်ႈၼႃႈၵၢၼ် သၵ်ႉသၼ်ႇမေႃး ဢၼ်ပိူၼ်ႈမီးၽွၼ်းလႆႈၵႂႃႇ ဢၼ်ပဵၼ်တူဝ်ယၢင်ႇလီ တွၼ်ႈတႃႇႁဝ်းၶႃႈတႄႉၵေႃႈ မီးတင်းၼမ်ယူႇယဝ်ႉ။ ၽၢႆႇႁဝ်းၵူၺ်းလူဝ်ႇလႆႈမီးၵၢင်ၸႂ် ႁတ်းတႅပ်းတတ်းသဵၼ်ႈၸႂ် လူင်းမိုဝ်းႁဵတ်းသၢင်ႈၵူၺ်းၶႃႈ။ မႅၼ်ႈယဝ်ႉၶႃႈ။ လွင်ႈမၢင်လွင်ႈၼႆႉၼႆႉ ႁဝ်းၶႃႈထွမ်ႇပိူၼ်ႈယၢင်ႇလဵဝ်ၵူၺ်းၵေႃႈ မၼ်းဢမ်ႇလႆႈၼၼ်ႉၶႃႈၼႃႇ။ မႅၼ်ႈယဝ်ႉ။ ၶႃႈၵေႃႈ မီးပၢႆးဝူၼ်ႉမိူၼ်ၸိူင်ႉၼင်ႇ ပီႈၸၢႆးမူၼ်းၼႆႉယူႇ ပဵၼ်မၢင်သုၼ်ႇၶႃႈၼေႃႈ။ ဢမ်ႇလႆႈဝူၼ်ႉဝႃႈ ပေႃးႁဵတ်းႁႂ်ႈမၼ်းတွင်ႈလႆႈတင်းၼမ်တင်းလၢႆ မၼ်းတွင်ႈမိူၼ်ၼႆၼႆ လႆႈဢမ်ႇဝူၼ်ႉၼေႃႈ။ ဢွင်ႇမၢၼ်ႁႃႉ ဢွင်ႇမၢၼ်ၼႆၵေႃႈ ဝႆႉထႃႈၵမ်း တႄႇဝႃႈ ယွၼ်းႁႂ်ႈလႆႈၸၢမ်းႁဵတ်းတူၺ်းၵွၼ်ႇၼေႃႈ။ မႅၼ်ႈၶႃႈ။ ယွၼ်ႉသင်လႃႇၼႆ တေႃႇပေႃးဝႃႈႁဝ်းႁဵတ်းလႄႈ တေႃႇႁႂ်ႈမၼ်းဢမ်ႇလႆႈမႃးၵေႃႈ ႁဝ်းၵေႃႈႁူႉဝႃႈ တီႈႁဝ်းႁဵတ်းမၼ်း ဢၼ်ႁဝ်းႁဵတ်းယဝ်ႉလႄႈ မၼ်းဢမ်ႇလႆႈၼႆ မၼ်းပဵၼ်ယွၼ်ႉႁဝ်းႁႃႉ ႁိုဝ်ပဵၼ်ယွၼ်ႉၵၢၼ်။ ပေႃးဝႃႈမၼ်းပဵၼ်ယွၼ်ႉၵၢၼ် ႁဝ်းၵေႃႈလႆႈပိၼ်ႇၵၢၼ်။ ထႃႈမၼ်းဢမ်ႇၸႂ်ႈယွၼ်ႉၵၢၼ်လႄႈ ႁဝ်းၶႃႈႁဵတ်းလႄႈ မၼ်းဢမ်ႇလႆႈ မၼ်းဢၢတ်ႈၸႃႇတေပဵၼ်ယွၼ်ႉတူဝ်ၸဝ်ႈၵဝ်ႇ ႁဝ်းၶႃႈတေလႆႈဝူၼ်ႉမႄးတူဝ်ၸဝ်ႈၵဝ်ႇ တီႈလႂ်ၽွင်ႈ တေလႆႈပိၼ်ႇပႅင်ႇတီႈလႂ်ၽွင်ႈ တေလႆႈလႅၵ်ႈလၢႆႈၸိူင်ႉၼင်ႇႁိုဝ် ၸႃႉၵဝ်ႇဝႃႈ ၸိူင်ႉၼႆ မၼ်းတေလႆႈဝႃႈၶႃႈ။ ႁဝ်းဝႃႈမၼ်းၵိုင်ႇလီၸၢမ်းႁဵတ်းတူၺ်းၼၼ်ႉၶႃႈၼႃႇ။ လွင်ႈမၢင်လွင်ႈၼႆႉ ႁဝ်းၶႃႈထွမ်ႇပိူၼ်ႈယၢင်ႇလဵဝ်ၵူၺ်းၼႆ မၢင်ပွၵ်ႈ ၵူၼ်းတီႈဢၼ်လၢတ်ႈၶဝ်ၵေႃႈ သမ်ႉယၢမ်ႈႁဵတ်းၵွၼ်ႇၼႃႇ။ မႅၼ်ႈၶႃႈ မႅၼ်ႈၶႃႈ။ ၵူၼ်းတီႈဢၼ်ႁဝ်းၵႂႃႇယွၼ်းတၢင်းႁၼ်ထိုင်ၶဝ် ႁိုဝ် ၵူၼ်းတီႈၶဝ်မႃးလၢတ်ႈႁင်းႁဝ်းဝႃႈ သူဢမ်ႇလႅပ်ႈၽႅၼ်ႇပဵၼ်လႆႈလူး ၼႃႈၵၢၼ်ၸိူဝ်းၼႆႉမၼ်းလႅၼ်ၵႄႈ ၼႃႈၵၢၼ်ၸိူဝ်းၼႆႉမၼ်းပဵၼ်ၸိူင်ႉၼၼ် ထၢမ်ဝႃႈၶဝ်ယၢမ်ႈႁဵတ်းႁႃႉၼႆ ၶဝ်ၵေႃႈသမ်ႉယၢမ်ႈႁဵတ်းမိူၼ်ၵၼ်။ ၸင်ႇမႅၼ်ႈၶႃႈ ၶဝ်ၵေႃႈသမ်ႉယၢမ်ႈႁဵတ်း။ တႄႇဝႃႈ တေႁႂ်ႈႁဝ်းၶႃႈၵႂႃႇယုမ်ႇယမ်ၵူၼ်းတီႈဢမ်ႇယၢမ်ႈႁဵတ်း မၼ်းၵေႃႈတေလႆႈဝႃႈ ပေႃးပဵၼ်ၶႃႈမႃးဝူၼ်ႉတႄႉတႄႉၼႆၼႆႉ မၼ်းၵေႃႈဢမ်ႇပႆႇဢူဝ်ႇၶေႇ 100% ၶႃႈ။ ဢမ်ႇၸႂ်ႈဝႃႈဢမ်ႇထွမ်ႇၼႆၵေႃႈ ဢမ်ႇၸႂ်ႈ ထွမ်ႇယူႇပဵၼ်မၢင်သုၼ်ႇ။ ဢၼ်လႂ်လီၵေႃႈဢဝ် ဢၼ်လႂ်မဝ်ၵေႃႈပႅတ်ႈ။ ပေႃးပဵၼ်တူဝ်ၶႃႈလႄႈ ၶႃႈဝူၼ်ႉၸိူင်ႉၼႆၵေႃႈ မၼ်းလႄႈၼႆႉ ပႅပ်ႇလူဝ်ႇလႆႈႁႃတူၺ်းၶေႃႈမုၼ်းမၼ်းယၢင်ႇၸႅင်ႈလႄႈ လႄႈထၢမ်တူၺ်းၵူၼ်းတီႈဢၼ်ဝႃႈႁဵတ်းပဵၼ်လႆႈတႄႉတႄႉၼၼ်ႉဝႃႈ ၶဝ်ႁဵတ်းၸိူင်ႉၼႆၽွင်ႈ ၵၢၼ်ၼႆႉၸင်ႇမၼ်းယုမ်ႇယမ်လႆႈတႄႉတႄႉႁိုဝ်ၼႆၶႃႈၼေႃႈ။ ၵေႃႈထိုဝ်ဝႃႈဢူဝ်ႇၶေႇၶႃႈၼေႃႈ။ မီးၽႂ်မိူၼ်ၸိူင်ႉၼင်ႇတီႈပဵၼ် ၶႃႈလႄႈ တင်းတီႈပဵၼ်တင်းပီႈၸၢႆးမူၼ်း ႁဝ်းၶႃႈမီးပၢႆးဝူၼ်ႉၸိူင်ႉၼႆၼၼ်ႉၶႃႈၼေႃႈ။ တွင်ႈလူင်းမိုဝ်းႁဵတ်းသၢင်ႈတူၺ်းၵွၼ်ႇ မၼ်းလီႁႃႉ မၼ်းၸႃႉတႄႉၵေႃႈ ႁဝ်းၵွႆႈၶိုၼ်းဝူၼ်ႉမႄးၵၼ် ၸိူင်ႉၼႆၶႃႈၼေႃႈ။ ထိုဝ်ဝႃႈဢၼ်ၼႆႉၵေႃႈဢူဝ်ႇၶေႇၶႃႈၼႃႇ။ ၵူၺ်းၵႃႈဝႃႈၼႆႉ မၼ်းၵေႃႈမီးမိူၼ်ၵၼ်ၶႃႈၼေႃႈ။ ၵူၼ်းမၢင်ၵေႃႉၼႆႉၼႆႉ ႁဝ်းၶႃႈမီးလွင်ႈႁဵတ်းသၢင်ႈမိူၼ်ၵၼ် ၶဝ်ႈမႃးၼႂ်းၼႃႈၵၢၼ်ပၢႆးမၢၵ်ႈမီး သၵ်ႉသႅတ်ႉမေႃး ဢၼ်ၼႆႉမိူၼ်ၵၼ် မီးလွင်ႈႁဵတ်းသၢင်ႈမိူၼ်ၵၼ် မီးၵၢၼ်လဵပ်ႈႁဵၼ်းမိူၼ်ၵၼ်။ တႄႇဝႃႈမၢင်ၵေႃႉၼႆႉ ၶဝ်သမ်ႉၵိုတ်းလိုဝ်ႈၵႂႃႇပႅတ်ႈၼႂ်းၼႃႈၵၢၼ်ၼႆႉ။ ၵူၼ်းမၢင်ၵေႃႉတီႈဢၼ်ၵိုတ်းလိုဝ်ႈၵႂႃႇၼႆႉၼႆႉ မၢင်ၵေႃႉသမ်ႉပဵၼ်ၵူၼ်းၶႅၼ်ႇ ႁိုဝ်မၼ်းၵေႃႈပဵၼ်ၵူၼ်းတီႈပႅပ်ႇမီးလွင်ႈလူင်ႉလႅၼ်ႇ ပဵၼ်ၵူၼ်းတီႈမီးပၢႆးဝူၼ်ႉၼႆ တႄႇႁဵတ်းသင်လႄႈ ၶဝ်သမ်ႉၵိုတ်းလိုဝ်ႈၵႂႃႇၼႂ်းၼႃႈၵၢၼ်ဢၼ်ၼႆႉ ႁိုဝ်ဝႃႈႁဵတ်းယဝ်ႉမၼ်းဢမ်ႇၵိုင်ႇႁႃႉ ႁိုဝ်ဝႃႈၼႃႈၵၢၼ်ၼႆႉ မၼ်းဢမ်ႇပၼ်လႆႈၽွၼ်းလႆႈတၢမ် ၸိူင်ႉၼင်ႇတီႈတူဝ်ၸဝ်ႈၵဝ်ႇမုင်ႈမွင်းဝႆႉႁိုဝ်ၼႆ ဢၼ်ၼႆႉတင်းသုၼ်ႇတူဝ်ပီႈၸၢႆးမူၼ်း ႁၼ်ထိုင်ၸိူင်ႉၼင်ႇႁိုဝ်ၽွင်ႈၶႃႈ။ ဢေႃႈၶႃႈ ၵေႃႈ တီႈဢၼ်ပဵၼ်ၸိူင်ႉၼႆႁႄႉ ၵိုတ်းလိုဝ်ႈၵေႃႈလႆႈဝႃႈႁၼ်ၶႃႈၼေႃႈ။ ၵေႃႈလႆႈဝႃႈမီးလၢႆလၢႆၵေႃႉမိူၼ်ၵၼ်။ လွင်ႈတၢင်းတီႈပဵၼ်ၸိူင်ႉၼႆတႄႉၵေႃႈၼႆႉ တေလႆႈဝႃႈၶႃႈလႃႈ ၵေႃႉၼိုင်ႈလႄႈၵေႃႉၼိုင်ႈတႄႉၵေႃႈ ဢၢတ်ႈၸႃႇတေဢမ်ႇမိူၼ်ၵၼ် 100% လွင်ႈတၢင်းတီႈဢၼ်ၵိုတ်းလိုဝ်ႈၵႂႃႇၶႃႈၼေႃႈ။ ၵူၺ်းၵေႃႈ သၽႃႇဝၶွင်ၵူၼ်းႁဝ်းၶႃႈၼႆႉ ၼႆႉသင်ၸိူဝ်ႉဝႃႈ ႁဝ်းဝူၼ်ႉဝႃႈမၼ်းၵိုင်ႇတၢၼ်ႇၼႆ ၼႆႉၵမ်ႈၼမ်ၼႆႉ ႁဝ်းၶႃႈတေဢမ်ႇယွမ်းလႅၵ်ႈ။ ဢမ်ႇဝႃႈႁဵတ်းၵၢၼ်သင်ၵေႃႈယဝ်ႉ မႅၼ်ႈယဝ်ႉၶႃႈ။ တီႈဢၼ်ႁဝ်းၶႃႈယွမ်းလႅၵ်ႈၼႆႉ ယွၼ်ႉႁဝ်းဝူၼ်ႉဝႃႈမၼ်းၵိုင်ႇတၢၼ်ႇ။ ၵွပ်ႈၼႆ ဢၢတ်ႈၸႃႇဢမ်ႇပႆႇတၼ်းၶဝ်ႈၸႂ် ၵဵဝ်ႇၵပ်းလူၺ်ႈလွင်ႈၼႃႈၵၢၼ်လီ ပေႃးႁဵတ်းၼႆယဝ်ႉ တေလႆႈသင်တႄႉတႄႉ ဢၢတ်ႈၸႃႇဢမ်ႇပႆႇတၼ်းၸႅင်ႈလႅင်းလီ ဢမ်ႇပႆႇႁူႉလုၵ်ႉသိုင်ႉၼႆၵေႃႈ ႁဵတ်းႁႂ်ႈဢမ်ႇပႆႇႁၼ်ၼမ်ႉႁၼ်တူဝ် ႁိုဝ်ပႆႇၵိူတ်ႇၶိုၼ်ႈၽွၼ်းလႆႈၵမ်းသိုဝ်ႈၵေႃႈ ဢၢတ်ႈၸႃႇတေၵိုတ်းလိုဝ်ႈၵႂႃႇၸိူင်ႉၼႆၵေႃႈ ၸၢင်ႈပဵၼ်လႆႈမိူၼ်ၵၼ်။ ယွၼ်ႉသင်လႃႇၼႆ ပေႃးဝႃႈႁဝ်းၶႃႈဢမ်ႇပွင်ႇၸႂ်ၶေႃႈမုၼ်း ၵဵဝ်ႇၵပ်းလူၺ်ႈလွင်ႈၼႃႈၵၢၼ်ဝႃႈ ၼႃႈၵၢၼ်ၼႆႉ ပေႃးတႄႇၸႃႉႁဵတ်းသၢင်ႈပဵၼ်ၼႆ ပေႃးႁဵတ်းသၢင်ႈၵႂႃႇပၢႆတၢင်း ပေႃးတႄႇၸႃႉၼႆႉပဵၼ်ငဝ်ႈတၢင်း ပေႃးဝႃႈပၢႆတၢင်းမႃး တေၸၢင်ႈပၼ်ၽွၼ်းလႆႈၸိူင်ႉႁိုဝ် သင်ဝႃႈႁဝ်းၶႃႈဢမ်ႇလဵပ်ႈႁဵၼ်းလီလီ ႁႄႉၵေႃႈႁမ်ႉ ဢဝ်ၵမ်တေႃႇဝႆႉၵေႃႈ ႁဵတ်းသၢင်ႈၵႂႃႇၵူၺ်းၼႆ ပေႃးဢမ်ႇႁၼ်ၽွၼ်းလႆႈၵိူတ်ႇၶိုၼ်ႈမႃးၵေႃႈ မၼ်းတေႁဵတ်းႁႂ်ႈၸႂ်ႁဝ်းၶႃႈၼႆႉ တူၵ်းလႆႈငၢႆႈ ႁိုဝ်မၼ်းၵေႃႈၵိုတ်းလိုဝ်ႈလွင်ႈႁဵတ်းသၢင်ႈႁဝ်းၶႃႈၵႂႃႇလႆႈငၢႆႈ ၸိူင်ႉၼႆၵေႃႈ ပဵၼ်လႆႈၶႃႈဢေႃႈ။ ၵွပ်ႈၼႆ ပိူင်တႅၵ်ႈငၢႆႈငၢႆႈၶႃႈ ပိူင်တႅၵ်ႈငၢႆႈငၢႆႈ ၸၢမ်းဝူၼ်ႉတူၺ်းၶႃႈၼႃႈ ပီႈၼွင်ႉၶဝ်တီႈၼႂ်းလၢႆႉသူတ်းၵေႃႈလီ သင်ၶႃႈဝႃႈ ၶမ်ႈၼႆႉ တေႃႇထိုင်မိူဝ်ႈၽုၵ်ႈမိူင်းလႅင်း သင်ၶႃႈဝႃႈ ႁၢမ်ႈၼွၼ်း ႁၢမ်ႈၼွၼ်းယဝ်ႉၵေႃႈ ႁၢမ်ႈ ဢမ်ႇလႆႈတူၺ်းၾူၼ်း တေႃႇထိုင်မိူဝ်ႈၽုၵ်ႈမိူင်းလႅင်း ၽႂ်ယဵၼ်ႇယူႇလႆႈ တေပၼ်ငိုၼ်း 20 ဝၢတ်ႇ ငိုၼ်းထႆး။ ဝူၼ်ႉဝႃႈ ၸွင်ႇလႆႈယူႇလႆႈၶႃႈ။ ယူႇလႆႈၶႃႈ။ ပီႈၼွင်ႉတီႈၼႂ်းႁွင်ႈၶႃႈ ၸွင်ႇလႆႈယူႇလႆႈၶႃႈ။ ယူႇလႆႈၶႃႈ။ မၼ်းၵိုင်ႇၶႃႈၼေႃႈ။ ဢမ်ႇလႆႈၼွၼ်းၵူၺ်း ဢမ်ႇၵႃး ဢမ်ႇလႆႈတူၺ်းၾူၼ်း ထႅင်ႈဢႃႈၼေႃႈ။ မိူင်းလႅင်းမႃးလႆႈယၢင်ႇၼႆ 20 ဝၢတ်ႇဢႃႈ ဢူဝ်ႈ ၵႃႈၼႆႉ ယဵၼ်တင်းၶမ်ႈ။ ဢၢတ်ႈၸႃႇတေလုၵ်ႉလႅၼ်ႈၵႂႃႇလႅၼ်ႈမႃး ႁိုဝ်ႁဵတ်း မူပ်ႇတဝ်ႉ လၢႆလၢႆလွင်ႈလၢႆလၢႆမဵဝ်းဢႃႈ။ ၵူၺ်းၵႃႈ ၽွၼ်းလႆႈတႅၼ်းလႆႈမႃး ႁမ်ႉၶႄႈ 20 ဝၢတ်ႇ ငိုၼ်းထႆး ႁိုဝ်ငိုၼ်းမိူင်းမၢၼ်ႈၵေႃႈ 2,500 ႁိုဝ် 3,000 ငိုၼ်းမၢၼ်ႈၵႃႈၼႆႉ မၼ်းၵေႃႈဢမ်ႇၵိုင်ႇၵၼ်ၼေႃႈ။ မႅၼ်ႈၼေႃႈၶႃႈ။ ၵူၺ်းသင်ဝႃႈ ႁၢမ်ႈၼွၼ်း ၶမ်ႈၼႆႉ တေႃႇထိုင်မိူဝ်ႈၽုၵ်ႈၵၢင်ၼႂ်မိူင်းလႅင်း ပၼ်ငိုၼ်းထႆး 100,000 ၼႆၶႃႈလူး။ ၵမ်းၼႆႉၶႃႈလူး ဝူၼ်ႉဝႃႈ ၸွင်ႇလႆႈယဵၼ်ယူႇလႆႈၶႃႈ။ ယဵၼ်လႆႈၶႃႈ။ တီႈဢၼ်ႁၢမ်ႈၼွၼ်းၼႆႉ လႆႈယဵၼ်းမိူၼ်ၵၼ်ၶႃႈၼႃႇ။ မႅၼ်ႈၼႃႇၶႃႈ။ တီႈတႄႉ ဢၼ်မိူဝ်ႈၵႆႈ 20 ဝၢၼ်ႇၵေႃႈ လႆႈယဵၼ်းတေႃႇထိုင်မိူင်းလႅင်းမိူၼ်ၵၼ်၊ ဢၼ် 100,000 ၵေႃႈ လႆႈယဵၼ်းတေႃႇထိုင်မိူင်းလႅင်းမိူၼ်ၵၼ်။ ၵူၺ်းၵႃႈ ယုမ်ႇမႃး ၽႂ်ၵေႃႈယဝ်ႉ ဢၼ်ယဵၼ်းဢၼ်ထီႉသွင်ၼႆႉ တိူဝ်းမီးႁႅင်းၸႂ်ယဵၼ်းလႆႈလီၵႂႃႇ ဢၸၢၼ်း တႃၼွၼ်းမႃးဢိတ်းၵေႃႈ ပဵၼ်လႆႈၼႃႇ။ ယွၼ်ႉသင်ၼႆ ပေႃးမိူင်းလႅင်းလူဝ်ႇလႆႈ 100,000 ငိုၼ်းထႆးဢႃႈ မၼ်းၵိုင်ႇတၢၼ်ႇၼႃႇၼေႃႈ။ ၸႂ်ႈၶႃႈ။ ၼွၼ်းၶိုၼ်းၵူၺ်းလႆႈ 100,000 ၼႆ ဢူဝ်ႈ ၶႂ်ႈမၼ်းတၼ်းပဵၼ်ႁၢင်ႈၼႃႇ ဢၸၢၼ်း တေဝူၼ်ႉၸိူင်ႉၼႆၵေႃႈ ပဵၼ်လႆႈဢႃႈ။ မႅၼ်ႈၼႃႇၶႃႈ။ မိူၼ်ၵၼ်ဢေႃႈၶႃႈ တီႈႁဝ်းၶႂ်ႈႁဵတ်းသၢင်ႈၼႃႈၵၢၼ် ဢၼ်လႂ်ဢၼ်ၼိုင်ႈၵေႃႈၼႆ ႁဝ်းၶႃႈလူဝ်ႇလႆႈႁူႉဝႃႈ ဢေႃႈ ၵၢၼ်ၼႆႉ ပေႃးႁဝ်းႁဵတ်းၼင်ႇတဵမ်တီႈ ပၼ်ၶၢဝ်းယၢမ်းၼင်ႇတဵမ်တီႈ ၶတ်းၸႂ်ၼင်ႇတဵမ်တီႈ ၶတ်းၸႂ်ၸဵမ်ဢဝ်ႁႅင်းတူဝ်ႁႅင်းၸႂ် ၵူၼ်းၵူႈမဵဝ်းသႂ်ႇတဵမ်တီႈယဝ်ႉ ၽွၼ်းလႆႈမၼ်း ဢၼ်တေၸၢင်ႈၶိုၼ်းလႆႈၼႆႉ ၸွင်ႇမၼ်းၵိုင်ႇတၢၼ်ႇ။ ၵၢၼ်ၼႆႉ မၼ်းမီးဝႃႈ ယၢပ်ႇႁႃႉငၢႆႈ မီးၶၼၢတ်ႇယၢပ်ႇၵူႈမဵဝ်း ၵၢၼ်ပဵၼ်ႁဝ်းၶႃႈ ဢမ်ႇယၢမ်ႈႁဵတ်းၼႆႉ ယၢပ်ႇၵူႈမဵဝ်း ယဝ်ႉၵေႃႈ ၵၢၼ်ဢၼ်လႂ်ၵေႃႈ မၼ်းၵေႃႈမီးပၼ်ႁႃၵူႈမဵဝ်းၶႃႈ။ ၵူၺ်းၵေႃႈ ပေႃးဝႃႈႁဝ်းၶႂ်ႈႁဵတ်းသၢင်ႈယဝ်ႉၼႆၼႆ ၸွင်ႇမၼ်းၵိုင်ႇတၢၼ်ႇၼႆ ႁႂ်ႈၶိုၼ်းတူၺ်းတွၼ်ႈၼႆႉၶႃႈဢေႃႈ။ မႅၼ်ႈၼႃႇၶႃႈ။ ဢမ်ႇမႃးႁဵတ်းၵၢၼ်သင်ၵေႃႈ မၼ်းၵေႃႈမီးပၼ်ႁႃတိုၼ်းယၢပ်ႇၶႃႈၼႃႇ မီးယူႇၶႃႈႁႃႉ ၵၢၼ်တႅၼ်းဝႃႈ ဢမ်ႇမီးပၼ်ႁႃ။ မီးၶႃႈ။ မီးၶႃႈၼေႃႈ။ မၼ်းၵေႃႈတိုၼ်းမီးဢႃႈ။ ၵူၺ်းၵေႃႈ ပေႃးႁဝ်းပၼ်ၶၢဝ်းယၢမ်းႁႂ်ႈႁဵတ်းသၢင်ႈမၼ်းၼႆ ၸွင်ႇမၼ်းၵိုင်ႇတၢၼ်ႇ ပေႃးၵိုင်ႇတၢၼ်ႇၵေႃႈ ႁဝ်းၵေႃႈတေယွမ်းလႅၵ်ႈ ႁိုဝ်ဝႃႈယွမ်းၶတ်းၸႂ်။ ၼႂ်းသုၼ်ႇတူဝ်ၶႃႈၵေႃႈ လဵပ်ႈႁဵၼ်းၵဵဝ်ႇၵပ်းလူၺ်ႈလွင်ႈ ၶေႃႈမုၼ်းၼႃႈၵၢၼ် သၵ်းသၼ်ႇမေႃး ႁႂ်ႈၶႃႈၵေႃႈဝူၼ်ႉဝႃႈမၼ်းၵိုင်ႇတၢၼ်ႇ။ ယွၼ်ႉသင်လႃႇၼႆ မိူၼ်ၸိူင်ႉၶႃႈၶဝ်ၼႆႉ ႁဝ်းၵေႃႈၶႂ်ႈပဵၼ်ၵူၼ်းတီႈမီးၸႃႇပၢၼ်တီႈလီၶိုၼ်ႈ ၶႂ်ႈမီးလၢႆးလႆႈတီႈလီ ၸႃႇပၢၼ်တီႈလီ ႁႂ်ႈလႆႈယူႇ တေႃႈလဵဝ်လႃႇ တီႈသုၼ်ႇႁႂ်ႈလႆႈၵိၼ်လႆႈၼုင်ႈမိူၼ်ပိူၼ်ႈ ပိူၼ်ႈၵိၼ်ဢၼ်လႂ်ၵေႃႈ သိုဝ်ႉၵိၼ်လႆႈ ႁိုဝ်ပိူၼ်ႈၼုင်ႈၸိူင်ႉႁိုဝ်ၵေႃႈ ႁဝ်းၵေႃႈသိုဝ်ႉၼုင်ႈလႆႈ။ ဢေႃႈၶႃႈ။ ယႃႇပေႁႂ်ႈလႆႈမႆႈၸႂ်ၵဵဝ်ႇၵပ်းလူၺ်ႈလွင်ႈၼႆႉဢႃႈ။ ၵူၺ်းၵေႃႈ ဢိင်ၼိူဝ်ဝႃႈ ဢမ်ႇမီးတိုၼ်းလၢင်း ႁိုဝ်ဝႃႈ ႁဝ်းဢမ်ႇမီးၼႃႈၵၢၼ်သုၼ်ႇတူဝ်တႅၼ်းလီ တႄႉတႄႉဝႃႈဝႃႈၼႆၼႆႉ မၼ်းတွၼ်ႈတႃႇတေလႆႈဢၼ်ၼႆႉၼႃႇ မၼ်းဢမ်ႇၸႂ်ႈလွင်ႈငၢႆႈ။ ၵွပ်ႈၼႆ မၼ်းဢမ်ႇၸႂ်ႈလွင်ႈငၢႆႈလႄႈ မၼ်းယၢပ်ႇတွၼ်ႈတႃႇႁဝ်းတေလႆႈလွင်ႈၼႆႉလႄႈ မၼ်းမီးသဵၼ်ႈတၢင်းလိူၵ်ႈတၢင်ႇတၢင်း။ ပေႃးမီးငိုၼ်းၼမ် မီးတူဝ်ထူပ်းၼမ် မီးၼမ်ႉၵတ်ႉတၢင်းၶႅၼ်ႇၼမ်တႄႉၵေႃႈ တွၼ်ႈတႃႇတေမီးလၢႆးလႆႈငိုၼ်းတီႈလီ ပေႃးမီးငိုၼ်းၶဝ်ႈ 1 လိူၼ်လႆႈ 50,000 ငိုၼ်းထႆး မွၵ်ႈၼႆႉၵေႃႈ ၸႃႇပၢၼ်ၵေႃႈလီ မၼ်းတေလီၶိုၼ်ႈလိူဝ်သေၵဝ်ႇလၢႆလၢႆလွင်ႈယူႇယဝ်ႉ။ ၵူၺ်းတွၼ်ႈတႃႇတေမီးလၢႆးလႆႈငိုၼ်း 50,000 ငိုၼ်းထႆးၼႆႉ ပေႃးဝႃႈ တေလႆႈလႃႇ ပဵၼ်ႁဵတ်းၵၢၼ်သုၼ်ႇတူဝ်ၵေႃႈ တေလႆႈမီးငိုၼ်းလူင်းတိုၼ်းတင်းၼမ်ၵူၺ်း ဢမ်ႇၵႃး တေလႆႈမီးၼမ်ႉၵတ်ႉတၢင်းၶႅၼ်ႇ ၵိုၵ်းသုၼ်ႇတူဝ်ပႃးထႅင်ႈ ယဝ်ႉၵေႃႈ လူဝ်ႇလႆႈလူင်းလႅၼ်ႇထႅင်ႈ ၸၢၵ်ႈၵႂႃႇၸိူဝ်းၼႆႉ ယဝ်ႉၵေႃႈ မၼ်းမီးသုၼ်ႇလႆႈသုၼ်ႇသုမ်း တိုဝ်ႉတၢင်းတႃႇတေလႆႈၵေႃႈမီး ၵမ်ႈၽွင်ႈ တိုဝ်ႉတၢင်းတႃႇတေသုမ်းၵေႃႈမီးမိူၼ်ၵၼ်။ မႅၼ်ႈ ပေႃးဝႃႈ ႁဵတ်းၵၢၼ်သုၼ်ႇတူဝ် တၢင်ႇတၢင်ႇမဵဝ်းၶႃႈၼေႃႈ ယဝ်ႉၵေႃႈ မၼ်းတေလႆႈလူင်းတိုၼ်းၼမ်ပႃးထႅင်ႈ။ မိူၼ်ၸိူင်ႉၶႃႈၶဝ်ၼႆႉသမ်ႉ ႁဝ်းမီးငိုၼ်းလူင်းတိုၼ်းၼမ် ယဝ်ႉၵေႃႈ ႁဝ်းမီးငိုၼ်းလူင်းတိုၼ်းၼမ်ႁႄ ယဝ်ႉၵေႃႈ ထႅင်ႈဢၼ်ၵေႃႈ ႁဝ်းဢမ်ႇမီးတူဝ်ထူပ်းၼမ်ႁႅင်းႁႄ ၵွပ်ႈၼႆလႄႈ ၸင်ႇဝႃႈ ၼႃႈၵၢၼ်သၵ်းသၼ်ႇမေႃးၼႆႉသမ်ႉ ဢမ်ႇမီးတူဝ်ထူပ်းၼမ် ဢမ်ႇမီးငိုၼ်းလူင်းတိုၼ်းၼမ်ၵေႃႈ မီးတိုဝ်ႉတၢင်းၶတ်းၸႂ်လႆႈမိူၼ်ၵၼ်ၵူႈၵေႃႉ။ သွၼ်ႁႂ်ႈဝႃႈ မီးၵၢင်ၸႂ်တီႈၶႂ်ႈလႆႈၶႂ်ႈပဵၼ် တင်ႈၸႂ်ႁဵၼ်းႁူႉယဝ်ႉ လူင်းမိုဝ်းႁဵတ်းသၢင်ႈၵေႃႈ မီးတိုဝ်ႉတၢင်းလႆႈမိူၼ်ၵၼ်လႄႈ ၸင်ႇဝႃႈ မီးလွင်ႈယုမ်ႇယမ်ၸၢၵ်ႇတီႈၼႆႈႁႄ တႅပ်းတတ်းသဵၼ်ႈၸႂ် ၶတ်းၸႂ်ႁဵတ်းသၢင်ႈမႃး တေႃႇပေႃးထိုင်ၽွၼ်းလႆႈ ၸိူင်ႉၼင်ႇၼႆၶႃႈ။ ဢူဝ်ႇၶေႇၶႃႈ။ ၵေႃႈထိုဝ်ဝႃႈ ပေႃးဝႃႈႁဝ်းၶႃႈ မီးၵၢၼ်တီႈႁဵၼ်းႁူႉၶေႃႈမုၼ်း ယဝ်ႉၵေႃႈ ႁဝ်းၶႃႈဝူၼ်ႉဝႃႈ ၼႃႈၵၢၼ်ပၢႆးမၢၵ်ႈမီးဢၼ်ၼႆႉ သင်ၸိူဝ်ႉဝႃႈ ႁဝ်းၶႃႈပၼ်ၶၢဝ်းယၢမ်းယဝ်ႉ ႁဵတ်းသၢင်ႈယဝ်ႉလႄႈ မၼ်းၵိုင်ႇပေႃးၼႆၸိုင် ၽႂ်ၽႂ်ၵေႃႈ တႅပ်းတတ်းသဵၼ်ႈၸႂ် လူင်းမိုဝ်းႁဵတ်းသၢင်ႈ တၢမ်းၸွမ်းၼင်ႇတီႈပဵၼ်တီႈ ပီႈၸၢႆးမူၼ်းဝႃႈၸိူင်ႉၼႆၶႃႈၼေႃႈ။ ၵွပ်ႈၼႆလႄႈ တွၼ်ႈတႃႇႁဝ်းၶႃႈ ပေႃးတေႁူႉဝႃႈ ၼႃႈၵၢၼ်ၼႆႉ မၼ်းၵိုင်ႇႁႃႉ ဢမ်ႇၵိုင်ႇႁႃႉၼၼ်ႉ ႁဝ်းၵေႃႈတွင်ႈမီးၵၢၼ်လဵပ်ႈႁဵၼ်းတူၺ်းၵွၼ်ႇၼၼ်ႉၶႃႈၼႃႇ ဝႃႈပေႃးႁဝ်းၶႃႈ တႅပ်းတတ်းသဵၼ်ႈၸႂ်ႁဵတ်းယဝ်ႉ ႁဝ်းၶႃႈတေလႆႈၸိူင်ႉၼင်ႇႁိုဝ်ၽွင်ႈ မၼ်းဢူဝ်ႇၶေႇယူႇႁႃႉ မၼ်းပဵၼ်ၸိူင်ႉၼင်ႇႁိုဝ်ၼႆ ဝႃႈၸိူင်ႉၼႆၶႃႈၼႃႇ။ ၵွပ်ႈၼၼ်လႄႈၼႆႉ ၵၢၼ်လဵပ်ႈႁဵၼ်းဢၼ်ဝႃႈၼႆႉ မၼ်းထိုဝ်ဝႃႈလွင်ႈယႂ်ႇတႄႉတႄႉဝႃႈၵမ်းသိုဝ်ႈၶႃႈၼေႃႈ။ မိူဝ်ႈႁဝ်းၶႃႈပွင်ႇၸႂ်ၶေႃႈမုၼ်း မိူဝ်ႈႁဝ်းၶႃႈႁူႉဝႃႈ ႁဝ်းၶႃႈႁဵတ်းယဝ်ႉတေလႆႈဢီႈသင် ၸင်ႇမၼ်းၵိုင်ႇၼင်ႇတၢင်းတီႈႁဝ်းၶႃႈတေၶၢမ်ႇယၢပ်ႇႁႃႉ မိူဝ်ႈၼၼ်ႉၵွၼ်ႇ ၵူၼ်းႁဝ်းၶႃႈၸင်ႇၵွႆႈၵိူတ်ႇဢႅၵ်ႉသျိၼ်ႇ ႁိုဝ် ၵိူတ်ႇၵၢၼ်တႅပ်းတတ်းသဵၼ်ႈၸႂ် လူင်းမိုဝ်းႁဵတ်းသၢင်ႈ ထိုဝ်ဝႃႈၶိုၵ်ႉတွၼ်းပေႇၸႂ်ၶႃႈ။ ၵေႃႈထွမ်ႇမႃးယဝ်ႉၼႆႉ ႁဝ်းၶႃႈမႃးဢုပ်ႇဢူဝ်းၵၼ်တူၺ်းၼႆႉၼႆႉ ၵူႈၵေႃႉလူဝ်ႇႁၼ်ထိုင်ၸိူင်ႉၼင်ႇႁိုဝ်ၽွင်ႈ ၸင်ႇဝူၼ်ႉဝႃႈ မၼ်းၸႂ်ႈတႄႉႁိုဝ်ၼႆႉၼေႃႈ။ ၵူၼ်းႁဝ်းၶႃႈ မိူဝ်ႈႁဝ်းႁူႉဝႃႈ မၼ်းမီးလွင်ႈၵိုင်ႇတၢၼ်ႇၵွၼ်ႇ ႁဝ်းၶႃႈၸင်ႇၵွႆႈမီးၵၢၼ်လူင်းမိုဝ်းႁဵတ်းသၢင်ႈ ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ တၢမ်းၸွမ်းၼင်ႇတီႈပဵၼ်ပီႈၸၢႆးမူၼ်း ႁဵတ်းသၢင်ႈမႃးၼႂ်းၼႃႈၵၢၼ်ပၢႆးမၢၵ်ႈမီး သၵ်းသၼ်ႇမေႃးဢၼ်ၼႆႉၶႃႈလူး ၽွၼ်းလႆႈဢၼ်တီႈတူဝ်ၸဝ်ႈၵဝ်ႇလႆႈမႃးၼႆႉ မီးဢီႈသင်လၢႆၽွင်ႈ ယဝ်ႉၵေႃႈ ၸင်ႇဝူၼ်ႉဝႃႈ မၼ်းၵိုင်ႇတၢင်းတီႈတူဝ်ၸဝ်ႈၵဝ်ႇ ပၼ်ၶၢဝ်းယၢမ်းယဝ်ႉၵေႃႈ ၶတ်းၸႂ်မႃးၽွင်ႈၶႃႈ။ ဢေႃႈၶႃႈ ၵေႃႈတႅၼ်းႁဵတ်းသၢင်ႈႁႄႉၵေႃႈ ဢၼ်ၶိုၼ်းလႆႈၽွၼ်းလႆႈၵၢပ်ႈမႃးၶိုၼ်းၶႃႈၼေႃႈ။ လႆႈဝႃႈၵိုင်ႇတၢၼ်ႇတႄႉတႄႉၶႃႈ။ ယွၼ်ႉသင်လႃႇၼႆ ဢၼ်ထီႉၼိုင်ႈၵေႃႈ သၢင်ႈငိုၼ်းၶဝ်ႈလႆႈ ဢမ်ႇမီးၶေႃႈမၵ်းမၼ်ႈ ႁဝ်းၶႂ်ႈမီးလၢႆးလႆႈၵႃႈႁိုဝ် ဢေႃႈၶႃႈ ၶႂ်ႈမီးငိုၼ်းၶဝ်ႈၵႃႈၵေႃႈ ယူႇတီႈႁဝ်းပၼ်ၶၢဝ်းယၢမ်းႁႄႉၵေႃႈ ၶတ်းၸႂ်လူင်းမိုဝ်းႁဵတ်းသၢင်ႈ ႁူင်းၵၢၼ်ၵေႃႈ ၸၢႆႇပၼ်တၢမ်းၸွမ်းၼင်ႇတီႈႁဝ်းႁဵတ်းသၢင်ႈလႆႈ ၸႂ်ႈဝႃႈပဵၼ်ငိုၼ်းလိူၼ်ၶႃႈၼႃႇ။ ပေႃးငိုၼ်းလိူၼ်ၼႆႉၼႆႉ ပိူၼ်ႈမၵ်းမၼ်ႈပၼ်ႁဝ်း 30,000 ၵေႃႈ ႁဝ်းၵေႃႈလႆႈ 30,000 ၵူၺ်း မၼ်းၶိုၼ်ႈလူင်း။ ၵူၺ်းၵေႃႈ လၢႆးလႆႈဢၼ်ၼႆႉၼႆႉ ႁဝ်းႁဵတ်းလႆႈ လိူၼ်ၼႆႉလႆႈ 100,000 ပိူၼ်ႈ ႁူင်းၵၢၼ်ၵေႃႈ ၸၢႆႇပၼ် 100,000 ၶႃႈ လိူၼ်ၼႃႈႁဵတ်းလႆႈ 300,000 ၵေႃႈ ၸၢႆႇပၼ် 300,000 ၼႆ ပဵၼ်ၸိူင်ႉၼႆ ၵေႃႈလႆႈဝႃႈ မီးလၢႆးလႆႈငိုၼ်းတီႈ လီၶိုၼ်ႈ လၢႆးလႆႈငိုၼ်းတီႈလီၶိုၼ်ႈ ပေႃးၸႂ်ႉပေႃးၸၢႆႇ တူၺ်းထိုင်ၵူၼ်းၼႂ်းၼႃႈႁိူၼ်းၸဝ်ႈ ႁႅင်းဢမ်ႇ တေလႆႈလႃႈ ႁႂ်ႈဝႃႈတဵမ်ထူၼ်ႈမူတ်းယဝ်ႉႁႃႉၼႆတႄႉၵေႃႈ ဢမ်ႇပႆႇၸႂ်ႈၵေႃႈၶႃႈ။ ၵူၺ်းၵေႃႈ မၼ်းလႆႈမႆႈၸႂ်ႁႅင်းႁႅင်း ယွၼ်ႉသင်လႃႇၼႆ မိူဝ်ႈတၢင်းၼႆႉၼႆ မိူဝ်ႈၶႃႈၶဝ်ႈပႆထူပ်းၼႃႈၵၢၼ်သၵ်းသၼ်ႇမေႃးၼႆႉၼႆ ၶႂ်ႈၵိၼ်မူၵထ တီႈၶႂ်ႈၵိၼ်မူၵထၼႆႉၵေႃႈ တွၼ်ႈၼႃႈတေလႆႈၵိၼ်ၼႆႉ လႆႈၸူးငိုၼ်းမွၵ်ႈ 3 လိူၼ်မွၵ်ႈၼႆႉ ၸင်ႇၵွႆႈၸၢင်ႈၸူး တင်းဢူၺ်းၵေႃႉၵေႃႈ ၵႂႃႇၵိၼ်ၶႃႈၼႃႇ။ ယွၼ်ႉသင်လႃႇၼႆ မၼ်းလူဝ်ႇလႆႈ ပေႃးဝႃႈၵႂႃႇၵိၼ်တဵမ်တီႈၼႆႉၼႆ မိူဝ်ႈတၢင်းတၢင်းမိူင်းႁဝ်းၼႆႉ မၼ်းၵေႃႈဢမ်ႇပႆႇပေႃးၼမ်ႁႅင်းၶႃႈၼေႃႈ။ လၢၼ်ႉမၼ်း ၶႂ်ႈဝႃႈပဵၼ်ဢဝႃႇသႃႇ ႁိုဝ်ဝႃႈၵိၼ်ၵႃႈဢိမ်ႇၵႃႈၶၼ်ၵႃႈၼႆႉၼႆ မိူဝ်ႈတၢင်းၼႆႉ မၼ်းၵေႃႈဢမ်ႇပႆႇပေႃးမီးၼမ် လႆႈၸူးၵၼ် ယဝ်ႉၵေႃႈ တွၼ်ႈၼႃႈတေမီးငိုၼ်းမႃး 2-3 မိုၼ်ႇၵေႃႈ ပေႃးပိူၼ်ႈႁဵတ်းပွႆးၵေႃႈ သမ်ႉမီး။ မႅၼ်ႈၼႃႇၶႃႈ။ ပိူၼ်ႈႁဵတ်းပွႆးႁမ်ႉ ဢၼ်ၼႆႉပွႆးၵေႃႈ သမ်ႉလူဝ်ႇၸၢႆႇ ၶူဝ်းၵေႃႈဢမ်ႇၶႂ်ႈသိုဝ်ႉ ၸႃႉၵႂႃႇ မၼ်းပဵၼ်ၸိူင်ႉၼႆလႄႈ ၸင်ႇဝႃႈ မိူဝ်ႈတၢင်းၼႆႉ မၼ်းၵေႃႈ ၵိၼ် ၵဵဝ်ႇၵပ်းလူၺ်ႈလွင်ႈၼႆႉၵၼ်ၼေႃႈ။ ၵူၺ်းၵႃႈ ပေႃးပဵၼ်မိူဝ်ႈလဵဝ်တႄႉၵေႃႈၼႆ ဢွၵ်ႇၸႂ်ၶႂ်ႈၵိၼ် ၸႃႉ လွင်ႈဢၼ်ၸဝ်ႈၵဝ်ႇၶႂ်ႈၵိၼ်ဝႃႈ ၸိူင်ႉၼႆၵေႃႈ မၼ်းၵေႃႈ တႅပ်းတတ်းသိၼ်ၸႂ်သိုဝ်ႉၵိၼ်လႆႈၵေႃႈ တေလႆႈဝႃႈ မီးလၢႆးလႆႈငိုၼ်းတီႈလီၶိုၼ်ႈ။ ဢၼ်ထီႉသွင်ၵေႃႈ ပိူင်ၶၢဝ်းယၢမ်း တူဝ်ၸဝ်ႈၵဝ်ႇၶႃႈၼေႃႈ တေလႆႈဝႃႈ ဢမ်ႇတွင်ႈႁဵတ်းၵၢၼ်တၢင်ႇမဵဝ်း မိူဝ်ႈလဵဝ်ၵေႃႈ သုၼ်ႇတူဝ်ၶႃႈၵေႃႈ ၼႆႉႁဵတ်းၵၢၼ်သၵ်းသၼ်ႇမေႃးဝႆႉမဵဝ်းလဵဝ် ႁဵတ်းၵၢၼ်သၵ်းသၼ်ႇမေႃးဝႆႉၼႆႉ ဢမ်ႇလႆႈႁဵတ်းၵၢၼ်တၢင်ႇလွင်ႈတၢင်ႇမဵဝ်းၵေႃႈ ၶႂ်ႈလိုဝ်ႈႁိုဝ်ဝၼ်းလႂ်ၵေႃႈလႆႈ ႁိုဝ်ဝႃႈၶႂ်ႈၵႂႃႇလႄႇမိူဝ်ႈလႂ်ၵေႃႈလႆႈ ယူႇတီႈၸဝ်ႈၵဝ်ႇၵျိူၵ်ႈလႄႈ ယူႇတီႈၸဝ်ႈၵဝ်ႇၶႂ်ႈႁဵတ်းသၢင်ႈၼႃႇ။ ပေႃးပဵၼ်မိူဝ်ႈတၢင်းၼႆႉၼႆႉ မၢႆထိုင်ဝႃႈ ၵၢၼ်မိူဝ်ႈတၢင်းလီၵေႃႈၶႃႈၼႃႇ မၼ်းၵေႃႈမီးၶေႃႈလီၶွင်မၼ်းၼေႃႈ။ ၵူၺ်းၵေႃႈ လၢတ်ႈၸွမ်းၼႃႈတီႈပိူင်ပဵၼ်တႄႉ တွၼ်ႈၼင်ႇဝၼ်းသိၼ် ႁိုဝ်ဝၼ်းၵၢတ်ႇဝၼ်းၵျွင်းမိူင်းႁဝ်း ပဵၼ်ၼႂ်းဝႃႇၼႆႉ ပေႃးဝႃႈပဵၼ်ၵူၼ်းမိူင်းတႆးယူႇၼႂ်းဝႃႇၼႆႉ ပေႃးၸႂ်ယႂ်ႇဝၼ်းၵၢတ်ႇဝၼ်းၵျွင်းၼႆႉၶႃႈၼႃႇ ၵေႃႈႁဵတ်းၵၢၼ်လီၵုသူဝ်ႇ တွၼ်ႈၼႃႈတီႈၵေႃႈ ႁဵတ်းၵၢၼ်လီၵုသူဝ်ႇ ႁိုဝ်ဝႃႈၵႂႃႇ ပဵၼ်မၢဝ်ႇပဵၼ်သၢဝ်ၼႆၶႃႈၼေႃႈ။ တွၼ်ႈၼႃႈတီႈၵႂႃႇႁၼ် ၽၢၵ်ႇလိူၼ်ၼိုင်ႈပွၵ်ႈ တၢင်ႇၶႂ်ႈၵႂႃႇၸၢင်ႈၺႃး ၵူၼ်းၼုမ်ႇၵူၼ်းၵမ်ႇၼႆႉ ၵူၺ်းၵႃႈ ၵၢၼ်တၼ်းၼႆႉၵေႃႈ ဢမ်ႇၸၢင်ႈၵႂႃႇၶႃႈ။ မႅၼ်ႈၼႃႇၶႃႈ။ ၵူၺ်းၵေႃႈ ပေႃးပဵၼ်မိူဝ်ႈလဵဝ် ႁဵတ်းသၢင်ႈၼႃႈၵၢၼ်သၵ်းသၼ်ႇမေႃးမႃးၼႆႉၵေႃႈ လႆႈဝႃႈပိူင်ပႃးၶၢဝ်းၵေႃႈလႆႈ ႁိုဝ် ၶႂ်ႈၵႂႃႇလႄႇ ဝႃႈၸိူင်ႉၼႆၵေႃႈလႆႈ ယူႇတီႈၸဝ်ႈၵဝ်ႇၵျိူၵ်ႈၶႃႈ။ မၢႆထီႉသၢမ်ၵေႃႈ လႆႈဝႃႈ လႆႈလဵပ်ႈႁဵၼ်းတၢင်းႁူႉ ၵဵဝ်ႇၵပ်းလူၺ်ႈလွၵ်းလၢႆး တူၺ်းထိုင်လုမ်းလႃးပၢႆးယူႇလီ ဢၼ်ၼႆႉၼႆႉ လႆႈဝႃႈ ဝၢႆးလင်ၼႆႉၶႃႈ လႆႈဝႃႈ ႁၢၼ်ႉၸႂ် ၵဵဝ်ႇၵပ်းလူၺ်ႈလွင်ႈၼႆႉတႄႉတႄႉ။ ဢေႃႈၶႃႈ ပဵၼ်သင်လႃႇၼႆ မိူဝ်ႈတၢင်းၼႆႉ ႁဝ်းဝူၼ်ႉဝႃႈ ပၢႆးယူႇလီၼႆႉ မၼ်း ဢမ်ႇပေႃးလွင်ႈယႂ်ႇႁႅင်းႁႅင်း။ မႅၼ်ႈၼေႃႈၶႃႈ ယၢမ်ႈဝူၼ်ႉမိူၼ်ၵၼ်။ ယွၼ်ႉဝႃႈ ႁဝ်းၵေႃႈ ဢမ်ႇၸႂ်ႈဝႃႈ ၵမ်းၵမ်းယူႇလီၵၼ်ၼေႃႈ။ မိူဝ်ႈတၢင်းၼႆႉ ႁဝ်းၵေႃႈပဵၼ်ၵူၼ်းၼုမ်ႇၵူၺ်းလႄႈၼႆႉ ပၢႆးယူႇလီ လႆႈငိုၼ်းမႃးၵေႃႈလႆႈ ႁဵတ်းသင်ၵေႃႈလႆႈၼႆႉ ပဵၼ်ၸိူင်ႉၼႆဢႃႈ။ ၵူၺ်းၵေႃႈ ဝၢႆးလင်မႃးၼႆႉ ၽိူဝ်ႇဝႃႈလႆႈမႃး တူဝ်ထူပ်းႁဵတ်းၵၢၼ်ႁႃငိုၼ်းတႄႉတႄႉ လဵပ်ႈႁဵၼ်းၵဵဝ်ႇၵပ်းလူၺ်ႈလွင်ႈတူင်ႇဝူင်း တႅၼ်းပိူၼ်ႈၶိုၼ်ႈယႂ်ႇ တႅၼ်းပိူၼ်ႈမၢၵ်ႈမီးတႄႉတႄႉ တႅၼ်းပိူၼ်ႈ ပဵၼ်ၵူၼ်းမီး ႁႂ်ႈပေႃးမၼ်ႈၵိုမ်းလႆႈၵႂႃႇၶၢဝ်းယၢဝ်းတႄႉတႄႉၼႆၼႆႉ ပၢႆးယူႇလီၼႆႉၵေႃႈ လွင်ႈယႂ်ႇဢမ်ႇပိူင်ႈသင်ၵၼ်တင်းငိုၼ်းမိူၼ်ၵၼ်ၼႃႇ။ မႅၼ်ႈယဝ်ႉၶႃႈ။ ၵေႃႈတွၼ်ႈၼႃႈ ပၢႆးယူႇလီတေၶႅမ်ႉၵၼ် မၼ်းၵေႃႈမီးလွၵ်းလၢႆးတူၺ်းထိုင်လုမ်းလႃးမၼ်းမိူၼ်ၵၼ်။ ၵေႃႈမႃးႁဵတ်းသၢင်ႈၼႃႈၵၢၼ်သၵ်းသၼ်ႇမေႃးၵေႃႈ မီးတိုဝ်ႉတၢင်းလႆႈလဵပ်ႈႁဵၼ်း လွၵ်းလၢႆးတူၺ်းထိုင်တူဝ်ၶိင်းၸဝ်ႈၵဝ်ႇ ႁႂ်ႈပေႃးယူႇလီ ယဝ်ႉၵေႃႈ လႆႈၸႂ်ႉတိုဝ်းၶူဝ်းၶွင်တႅၼ်းၵမ်ႉထႅမ်ပၢႆးယူႇလီ ဝႃႈၸိူင်ႉၼႆၵေႃႈ တေလႆႈဝႃႈၶႃႈလႃႈ မိူဝ်ႈၶဝ်ႈမႃးၵေႃႈ ပဵၼ်ဢႃႇယု 18 ၶႃႈၼေႃႈ။ မိူဝ်ႈလဵဝ်ၵေႃႈ ၶႃႈဝႃႈ ဢႃႇယု ပေႃးပိူၼ်ႈတူၺ်းၼႆၼႆႉ ဢမ်ႇပႆႇပေႃးပိူင်ႈ ဢမ်ႇပႆႇ မိူၼ်ဝႃႈမၼ်းတူဝ်ၵူၼ်းၼႆႉ ဢမ်ႇပႆႇပေႃးပိူင်ႈႁႅင်းႁႅင်းဢႃႈ။ ယင်းတိုၵ်ႉၼုမ်ႇၸိူင်ႉၼႆၶႃႈၼႃႇ။ ယင်းတိုၵ်ႉၼုမ်ႇ ဢႃႇယုမိူၼ်ပႆႇပေႃးယႂ်ႇႁႅင်းၸိူင်ႉၼႆဢႃႈ။ ၵေႃႈဢၼ်ၼႆႉၵေႃႈ လႆႈဝႃႈလီယဝ်ႉ။ ထႅင်ႈဢၼ်ၵေႃႈၼႆႉ လႆႈ တၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈယူႇသၢင်ႈသဝ်း ႁိုဝ် ၵဵဝ်ႇၵပ်းလူၺ်ႈလွင်ႈယူႇၸွမ်းၵူၼ်း ဝႃႈၸိူင်ႉၼႆ ၵေႃႈလႆႈပႃးတၢင်းႁူႉ ဝႃႈၸိူင်ႉၼႆ။ ယဝ်ႉၵေႃႈ ထႅင်ႈဢၼ်ၵေႃႈ လႄႈ မီးတိုဝ်ႉတၢင်းလႆႈဢဝ်လွင်ႈလီလီၼႆႉ သူင်ႇတေႃႇပၼ်ၵူၼ်းတင်းၼမ်။ မိူၼ်ၸိူင်ႉၼင်ႇ တွၼ်ႈၶမ်ႈၼႆႉၼႆႉၵွၼ်ႇ ၶႃႈလႆႈမႃးသူင်ႇတေႃႇပၼ်တူဝ်ထူပ်းၸိူင်ႉၼႆၵေႃႈ မိူၼ်တင်းဝႃႈႁဵတ်း တၢင်းလီၼိုင်ႈဢၼ် ၶႃႈယုမ်ႇဝႃႈ မၼ်းၵေႃႈတေမီးၵူၼ်းတီႈဢၼ်မုင်ႈမွင်းတိုဝ်ႉတၢင်းလီလီ မိူၼ်ၸိူင်ႉၼင်ႇၶႃႈ မိူဝ်ႈပူၼ်ႉမႃး 4 ပီ လႄႈ တွၼ်ႈၶမ်ႈၼႆႉ သင်ၸိူဝ်ႉလႆႈထွမ်ႇ ဢႃႇၸႃႇၵေႃႉလႂ်ၵေႃႉၼိုင်ႈ ထွမ်ႇယဝ်ႉႁၼ်တိုဝ်ႉတၢင်းလီၵႂႃႇ ၵျိူၵ်ႈၸႂ် လႄႈ တႅပ်းတတ်းသဵၼ်ႈၸႂ်ႁဵတ်းသၢင်ႈၼႆၵေႃႈ ဝၼ်းၼိုင်ႈမႃး သင်ၸိူဝ်ႉဝႃႈ ၵေႃႉလႂ်ၵေႃႉၼိုင်ႈ မီးၸၢပ်ႈပၼ်တီႈလီ လႆႈလွင်ႈလႅၵ်ႈလၢႆႈၵႂႃႇၼႆ ၶႃႈၵေႃႈႁၢၼ်ႉၸႂ်လႄႈ ၸူမ်းၸွမ်းမိူၼ်ၵၼ်ၶႃႈ။ မႅၼ်ႈၼႃႇၶႃႈ။ ယဝ်ႉၵေႃႈ ထႅင်ႈဢၼ်ၵေႃႈ လႆႈပႃးတူင်ႇဝူင်း ဢူၺ်းၵေႃႉတီႈလီ တိုင်ပၢင်လႆႈ ပိုတ်ႇသႃလႆႈ ၵဵဝ်ႇၵပ်းလူၺ်ႈလွင်ႈၸၢတ်ႈပၢၼ်ၸဝ်ႈၵဝ်ႇ တွၼ်ႈတႃႇပေႃးတေမီးလွင်ႈၶိုပ်ႈၼႃႈ ယဝ်ႉၵေႃႈ တိုဝ်ႉတၢင်းလႄႇ ဝႃႈၸိူင်ႉၼႆၵေႃႈ လႆႈလႄႇတီႈၼႂ်းမိူင်းထႆး လႄႇပၢင်လၢႆႇ မိူဝ်ႈတၢင်းၼႆႉၼႆႉ ယူႇမိူင်းတႆးၼႆႉ ယႃႇပေဝႃႈလႄႇပၢင်လၢႆႇၶႃႈၼႃႇ ယူႇတၢင်းမိူင်းႁဝ်းၼႆႉ တွၼ်ႈတႃႇတေၵႂႃႇဝႆႈၽြႃး လိူၼ်သီႇမူၼ်းၵေႃႈ ႁမ်ႉပေႃးၵိၼ်းၸႂ်ဢႃႈ။ ပၢင်လၢႆႇၼႆႉ မၼ်းမိူၼ်ဝႃႈ ၼပ်ႉပႃးတႃႇႁဝ်း မိူၼ်ဝႃႈႁဝ်းၶဝ်ႈသဵၼ်ႈမၢႆ မိူၼ်ၼႆၶႃႈၼႃႇ။ မႅၼ်ႈ ၵူၺ်းၵေႃႈ မႃးႁဵတ်းသၢင်ႈၼႃႈၵၢၼ် သႅၵ်ႉသၼ်ႇမေႃးၼႆႉၼႆၵေႃႈ လႆႈၵႂႃႇလႄႇၸွမ်းမုၵ်ႉၸုမ်း လႄႇၸွမ်းႁူင်းၵၢၼ် လႄႇလၢႆလၢႆတီႈ လၢႆလၢႆတၢင်း လႄႇၾရီး ၵေႃႈ မိူၼ်ၸိူင်ႉပၢင်လၢႆႇဝႃႈ ၸိူဝ်းၼႆႉၵေႃႈ ၵႆႉၵႆႉလႆႈၵႂႃႇမိူင်းထႆး ၽၢၵ်ႈတႂ်ႈ ၽၢၵ်ႈၼိူဝ် ၵေႃႈလႆႈလႄႇလၢႆလၢႆတီႈ လၢႆလၢႆတၢင်းမိူၼ်ၵၼ် လႆႈငိုၼ်းၵူၺ်း ဢမ်ႇၵႃး တိုဝ်ႉတၢင်းလႄႇၼႆႉ ပိူၼ်ႈထႅမ်ပၼ်ပႃး ၸိူင်ႉၼႆၶႃႈၼႃႇ။ ၵမ်းလိုၼ်းသုတ်းၵေႃႈ လႆႈႁဵတ်းသၢင်ႈဝႆႉ သင်ၸိူဝ်ႉဝႃႈ ၸဝ်ႈၵဝ်ႇ ၵိုင်ႉၵၢင်ႉၺႃးလွင်ႈသင်ထုၵ်ႇ ႁႄႉၵေႃႈ ပဵၼ်ၵႂႃႇသေလွင်ႈလွင်ႈၼႆၵေႃႈ မီးဝႆႉဢမူၺ်ႇ တွၼ်ႈတႃႇၵူၼ်းၵေႃႉတီႈဢၼ်ၸဝ်ႈၵဝ်ႇႁၵ်ႉလႆႈၼႆႉ ဢၼ်ၼႆႉၵေႃႈ တေလႆႈၶႃႈ မီးဝႆႉၵေႃႈလီ ယွၼ်ႉသင်လႃႇၼႆ ၵူၼ်းႁဝ်းၶႃႈၼႆႉ ႁဝ်းၵေႃႈဢမ်ႇႁူႉဝႃႈ ဝၼ်းတၢင်းၼႃႈတေပဵၼ်ဢီႈသင်ၵိူတ်ႇၶိုၼ်ႈမႃး။ မႅၼ်ႈၼႃႇၶႃႈ။ ၵေႃႈ ဢၼ်လႂ်ၵေႃႈ မီးၸိူဝ်းၼႆႉၶႃႈ ၵေႃႈလႆႈဝႃႈ ၵိုင်ႇတၢၼ်ႇတၢင်းၶတ်းၸႂ် ၵိုင်ႇတၢၼ်ႇတၢင်းပၼ်ၶၢဝ်းယၢမ်း ႁႄႉၵေႃႈ ႁဵတ်းသၢင်ႈမႃးတႄႉတႄႉ ယွၼ်ႉသင်လႃႇၼႆ တီႈဝႃႈလႆႈမႃးၸိူဝ်းၼႆႉၵေႃႈ ဢမ်ႇၸႂ်ႈဝႃႈ ယွၼ်ႉဝႃႈၶႃႈၶႅၼ်ႇ ႁိုဝ်ၶႃႈလူင်ႉလႅၼ်ႇဝႃႈၸိူဝ်းၼႆႉ လႆႈမႃး ဢမ်ႇၸႂ်ႈၶႃႈ။ ယွၼ်ႉဝႃႈ မႃးထူပ်းၺႃး ၼႃႈၵၢၼ်လီ ပဵၼ်ၵၢၼ်လီ ၵၢၼ်ဢၼ်မၢၼ်ႇမႅၼ်ႈၸႅတ်ႈၸၢင်ႇ ပဵၼ်ၸဝ်ႈၶွင်ၵေႃႈ မီးၼမ်ႉၸႂ်လီ ယဝ်ႉၵေႃႈ ၺႃး ႁူင်းၵၢၼ်တီႈလီ ယဝ်ႉၵေႃႈ လွၵ်းၽႅၼ်ၵၢၼ်ၵေႃႈလီ လွၵ်းၽႅၼ်ၵၢၼ် မိူၼ်ဝႃႈမီး မိူၼ်ႁူင်းႁဵၼ်းဢႃႈ မိူၼ်ႁဝ်းၶိုၼ်ႈႁူင်းႁဵၼ်းဢႃႈ ဢမ်ႇႁူႉႁႂ်ႈဢိတ်းၵေႃႈ သွၼ်ႁႂ်ႈ ပိုတ်ႇႁပ်ႉ မႅၼ်ႈၼႃႇၶႃႈ။ ပိုတ်ႇၸႂ်ႁပ်ႉထွမ်ႇ ႁႂ်ႈၵေႃႈ ဢၼ်လႂ်ဢမ်ႇႁူႉၵေႃႈ လဵပ်ႈႁဵၼ်း တူဝ်ပွင်ႇၸႂ်ၵေႃႈ ႁဵတ်းသၢင်ႈၼႆၵေႃႈ မီးတိုဝ်ႉတၢင်းလႆႈမိူၼ်ၵၼ်ၵူႈၵေႃႉၶႃႈ။ ယဝ်ႉၵေႃႈ ၺႃးမုၵ်ႉၸုမ်းတီႈလီ မုၵ်ႉၸုမ်းတီႈဝႃႈ ၸွႆႈထႅမ်ၵၼ် ၸုင်ၸၼ်ၵၼ် ၸိူင်ႉၼႆၶႃႈ။ ၵမ်းလိုၼ်းသုတ်းၵေႃႈ ၶႄႇၸဝ်ႈၵဝ်ႇၵေႃႈ လူဝ်ႇယုမ်ႇယမ် ပိူၼ်ႈႁဵတ်းပဵၼ်လႆႈ ႁဝ်းၵေႃႈ မီးတိုဝ်ႉတၢင်းႁဵတ်းပဵၼ်လႆႈၼႆၵေႃႈ ၵူႈၵေႃႉၵေႃႈ မီးတိုဝ်ႉတၢင်းလႆႈမိူၼ်ၵၼ်ၶႃႈ။ ဢူဝ်ႇၶေႇၶႃႈ ၵေႃႈထိုဝ်ဝႃႈ ၵိုင်ႇတၢၼ်ႇၵၼ်တင်းတီႈတူဝ်ၸဝ်ႈၵဝ်ႇ ၶၢမ်ႈပူၼ်ႉပၼ်ႁႃ လႄႈ ပၼ်ၶၢဝ်းယၢမ်းမႃးတႄႉတႄႉဝႃႈ ၵမ်းသိုဝ်ႈၶႃႈၼေႃႈ လႆႈၵႂႃႇတင်းပဵၼ်ၶေႃႈလီ ပဵၼ်တင်းပႅတ်ႇၶေႃႈၵမ်းသိုဝ်ႈ။ ၶႃႈယုမ်ႇယမ်တမ်းၸႂ်ၵမ်းသိုဝ်ႈဝႃႈ ၼႂ်းပႅတ်ႇၶေႃႈၼႆႉ ဢမ်ႇဝႃႈၵွမ်ႉပီႈၸၢႆးမူၼ်းၵူၺ်းၶႃႈ ပေႃးဝႃႈတူဝ်ႁဝ်းၶႃႈၵူႈၵေႃႉၵေႃႈ ဢမ်ႇဝႃႈယူႇဝႆႉတီႈၸမ်တီႈၵႆၼႆႉ ပေႃးႁဝ်းၶႃႈမီးၵၢၼ်ပၵ်းၸႂ်သႂ်ႇလႄႈ ၵၢၼ်လူင်းမိုဝ်းသၢင်ႈတႄႉတႄႉ ပေႃးၼႆၸိုင် ပႅတ်ႇၶေႃႈၼႆႉ ႁဝ်းၶႃႈၵေႃႈမီးတိုဝ်ႉတၢင်းလႆႈၵူႈၵေႃႉၵေႃႉမိူၼ်ၵၼ်ၶႃႈ။ ယွၼ်ႉသင်လႃႇၼႆ တီႈႁဝ်းၶႃႈမႃးၶတ်းၸႂ်ဝၼ်းမိူဝ်ႈၼႆႉၼႆႉ ပဵၼ်ၼႃႈၵၢၼ်တီႈဢၼ်မိူၼ်ၵၼ်ၶႃႈၼေႃႈ၊ ပဵၼ်ၼႃႈၵၢၼ်သၵ်ႉသႅတ်ႉမေႃးမိူၼ်ၵၼ်။ ၵူႈၵေႃႉၵေႃႈ ၵူႈမီးတိုဝ်ႉတၢင်းတီႈဢၼ်ဝႃႈလႆႈမိူၼ်ၵၼ်ၶႃႈ။ ၼႂ်းၼၼ်ႉၵမ်းသိုဝ်ႈၶႃႈၼေႃႈ ပေႃးႁဝ်းၶႃႈမီးလွင်ႈၶတ်းၸႂ်ပဵင်းပေႃး ႁဝ်းမီးလွင်ႈယဵၼ်ႇၵၼ်ပဵင်းပေႃး ႁဝ်းၶႃႈမီးၵၢၼ်ႁဵတ်းသၢင်ႈပဵင်းပေႃး ပေႃးၼႆၸိုင် ၽွၼ်းလႆႈၸိူဝ်းၼၼ်ႉၼႆႉ ၵူႈၵေႃႉ မၼ်းတိုၼ်းပၢႆႈဢမ်ႇလွတ်ႈၼၼ်ႉၶႃႈၼႃႇ။ လႄႈ ၶႃႈၵေႃႈယုမ်ႇယမ်ဝႃႈ ၽႂ်ၽႂ်ၵေႃႈၶႂ်ႈလႆႈၶႃႈၼေႃႈ၊ ဢမ်ႇဝႃႈပဵၼ်ငိုၼ်း ဢမ်ႇဝႃႈပဵၼ်ၶၢဝ်းယၢမ်း ဢမ်ႇဝႃႈပဵၼ်ပၢႆးႁူႉပိင်ႇၺႃႇႁႃႉ ဢမ်ႇဝႃႈပဵၼ်တူဝ်ဝူင်းတီႈလီၼႆႉ ဢမ်ႇဝႃႈပဵၼ်ဢမူၺ်ႇ ပၼ်ဢမူၺ်ႇလုၵ်ႈလၢင်းတိုဝ်ႉတၢင်းလႄႈ လၢႆယၢင်ႇလၢႆမဵဝ်း ၸိူဝ်းၼႆႉၶႃႈၼေႃႈ။ မၼ်းပၼ်လႆႈၼမ်လိူဝ်သေ တီႈဢၼ်ႁဝ်းမုင်ႈမွင်းဝႆႉၵွၼ်ႇၶႃႈၼႃႇ။ မၢင်ဢၼ်ၼႆႉ မိူဝ်ႈၶႃႈတႄႇၸႃႉၶဝ်ႈမႃးႁဵတ်းၼႃႈၵၢၼ်ပၢႆးမၢၵ်ႈမီးဢၼ်ၼႆႉၼႆႉ ၶႃႈၶႂ်ႈမုင်ႈမွင်းဝႃႈ တၼ်းၼႃႇတေလႆႈငိုၼ်းၵူၺ်း။ လႄႈၵေႃႈဝႃႈ ၶဝ်ႈမႃးႁဵတ်းသၢင်ႈယဝ်ႉၼႆ လႆႈပႃးတၢင်းႁူႉ လႆႈပႃးတူင်ႇဝူင်း လႆႈပႃးလၢႆယၢင်ႇလၢႆမဵဝ်း တီႈဢၼ်ႁဝ်းၶႃႈဢမ်ႇလႆႈမုင်ႈမွင်းၵေႃႈ မီးထႅင်ႈတင်းၼမ်တင်းလၢႆမိူၼ်ၵၼ်။ ပေႃးႁဝ်းၶႃႈမီးလွင်ႈႁဵတ်းသၢင်ႈပဵင်းပေႃး မီးလွင်ႈယဵၼ်ႇၵၼ်ပဵင်းပေႃး ပေႃးၼႆၸိုင် သၵ်ႉသႅတ်ႉမေႃးတႄႉၵေႃႈ ပိုတ်ႇတိုဝ်ႉတၢင်းပၼ်ၵူႈၵေႃႉ ႁႂ်ႈသၢင်ႈဢဝ်လႆႈယူႇယဝ်ႉ ၸိူင်ႉၼႆၶႃႈၼေႃႈ။